ထမ်ႇမတြႃး ဢၼ်မီးႁူဝ်ၶေႃႈၸိုဝ်ႈဝႃႈ ထမ်ႇမလႄႈလေႃးၵ ႁေႃးဝႆႉမိူဝ်ႈဝၼ်းထီႉ 3 လိူၼ်ၼူဝ်ႇဝႅမ်ႇပႃႇ ပီ 2023 ပီပုတ်ႉထသႃႇသၼႃႇ 2567 ဝႃႇ တီႈဝတ်ႉဢၼတ်ႉတဝိပတ်ႉသၼႃႇၵမ်ႇမထၢၼ်း ၼွင်ၶဵဝ် ဝဵင်းတႃႈၶီႈလဵၵ်း မိူင်းတႆးပွတ်းဢွၵ်ႇၶူင်း။ လၢႆးၵၢၼ်ၼင်ႈ ဢၼတ်ႉတဝိပတ်ႉသၼႃႇ ၽႃႇဝၼႃႇ ႁၼ်ယွတ်ႈထမ်း ဢၼတ်ႉတၼႆႉၼႆ ဢွၼ်တၢင်းသုတ်းၼႆႉၵေႃႈ ႁဝ်းၼင်ႈၶႃၵႆႇၵုတ်ႇ ၶႃၶႂႃထပ်းတၢင်ႇၶႃသၢႆႉၵေႃႈလႆႈ ဢမ်ႇၼၼ် ၶႃသၢႆႉထပ်းတၢင်ႇၶႃၶႂႃၵေႃႈလႆႈ။ မိုဝ်းသွင်ၶွၼ်တၢင်ႇတၵ်း ပေႃးယဝ်ႉဝႆႉတူဝ်ႁဝ်းသိုဝ်ႈသိုဝ်ႈ ယႃႇပေၶဵင်ႈၼႃႇ ယႃႇပေယွၼ်ႇယၢၼ်းၼႃႇ။ ပေႃးယဝ်ႉၼႆ ႁဝ်းလပ်းႁူၼိူဝ်ႉ ပလူၺၢၼ်ႇပိင်ႇၺႃႇ၊ လပ်းတႃၼိူဝ်ႉ ပတႆႇၺၢၼ်ႇပိင်ႇၺႃႇ၊ ယၵ်ႉတူၺ်းတီႈမၼေႃးဝိၺ်ႇၺၢၼ်ႇ ထၢတ်ႈၸႂ်တီႈဢၼ်ႁူႉၼၼ်ႉ ဢၼ်လႂ်သေဢၼ်ၼၼ်ႉၼႆ တီႈမၼ်းၽုတ်းပေႃႇၵိူတ်ႇၶိုၼ်ႈပဵၼ်မႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈ။ ဢွၼ်တၢင်းႁဝ်းပႆႇႁၼ်ၸဵပ်း ပႆႇႁၼ်တုၵ်ႉၶ ပႆႇပွင်ႇၸႂ်ၼိူဝ်ဢၼတ်ႉတလႆႈၵေႃႈ တူၺ်းတီႈလူမ်း ထူၺ်ႈၸႂ်ၶဝ်ႈဢွၵ်ႇဢွၼ်တၢင်း၊ ထူၺ်ႈၸႂ်ၶဝ်ႈယၢဝ်းယၢဝ်း ထူၺ်ႈၸႂ်ဢွၵ်ႇယၢဝ်းယၢဝ်း၊ ထူၺ်ႈၸႂ်ၶဝ်ႈလိုၵ်ႉလိုၵ်ႉ ထူၺ်ႈၸႂ်ဢွၵ်ႇလိုၵ်ႉလိုၵ်ႉ။ ၶဝ်ႈၵိူတ်ႇဢွၵ်ႇတၢႆ ၶဝ်ႈပဵၼ်ဢွၵ်ႇလူႉ ပွင်းၵိူတ်ႇဝႅပ်ႈတၢႆၼႆ ဢမ်ႇၸႂ်ႈဝႃႈႁဝ်းတူၺ်းလွၵ်ႇလွၵ်ႇလၢႆလၢႆ၊ ႁႂ်ႈႁဝ်းမီးၺၢၼ်ႇတၢင်းႁၼ်ၸိုဝ်ႈၸႂ်ႈ ၺၢၼ်ႇတၢင်းဝူၼ်ႉၸိုဝ်ႈၸႂ်ႈ ႁၼ်သၽေႃးတီႈမၼ်းဢမ်ႇဢုပ်ႉပိူင်ႇလႆႈ ဢဝ်တင်ႈတႄႇၸိၵ်းႁူဝ်တေႃႇပၢႆတိၼ်ၼႆႉ။ မီးဢၼ်လႂ်ၽွင်ႈလႃႇဢေႃႈၼႆ တီႈဝႃႈပဵၼ်ႁဝ်း မီးႁဝ်း တီႈဢၼ်ႁဝ်းဢုပ်ႉပိူင်ႇၽွင်းငမ်း ၸီႉသင်လႆႈၼၼ်ႉ တင်ႈတႄႇဢၼ်ႁဝ်းႁူႉၵႂၢမ်းမႃး တေႃႇထိုင်မိူဝ်ႈလဵဝ်ဢႃႈ တူဝ်ႁဝ်းၵူၺ်းၼင်ႇၵဝ်ႇၼႆႉ။ ပေႃးတူဝ်ပိူၼ်ႈၼႆႉ သမ်ႉတေၵႃႈႁိုဝ်၊ တွင်းတူဝ်ႁဝ်းၼႆႉ ႁဝ်းယင်းဢုပ်ႉပိူင်ႇၽွင်းငမ်းမၼ်းလႆႈဢိတ်း။ ဝၼ်းလႂ်ဝၼ်းၼၼ်ႉပူၼ်ႉၵႂႃႇ၊ ဝူင်ႈလႂ်ဝူင်ႈၼၼ်ႉပူၼ်ႉၵႂႃႇ၊ လိူၼ်လႂ်လိူၼ်ၼၼ်ႉပူၼ်ႉၵႂႃႇ၊ ပီလႂ်ပီၼၼ်ႉပူၼ်ႉၵႂႃႇ။ ႁဝ်းဝႃႈ ၸၢတ်ႈလႂ်လႄႈသင် လၢႆမိုၼ်ႇလၢႆသႅၼ် လၢႆၵူၵ်ႉတႄႇၸၢတ်ႈမၼ်းလႄႈသင်ၼႆႉ ႁဝ်းဢမ်ႇဝႃႈထိုင်ဢႃႈ။ ႁဝ်းဝႃႈ ဢၼ်ႁဝ်းႁူႉႁဝ်းတိုၼ်ႇယူႇမိူဝ်ႈလဵဝ်ၼႆႉၼႆႉ မိူဝ်ႈလႂ်မိူဝ်ႈၼၼ်ႉ ဝၼ်းလႂ်ဝၼ်းၼၼ်ႉ ၶိင်ႇလႂ်ၶၢဝ်းယၢမ်းလႂ် ၶၢဝ်းယၢမ်းၼၼ်ႉၼႃႇ ၸႂ်ႁဝ်းပိူင်ႈဝႆႉႁူသေႇသေႇ။ ၵွပ်ႈပိူဝ်ႈသင်လႃႇ မၼ်းမီးထၢတ်ႈၸႂ်၊ ထၢတ်ႈၸႂ်မၼ်းလႆႈၽိုၵ်းဝႆႉ၊ ထၢတ်ႈတြႃးမၼ်းလႆႈၽိုၵ်းဝႆႉလႄႈ ပေႃးယူႇၼႂ်းလေႃးၵႃႉၼႆႉ သမ်ႉပဵၼ်ၼၼ်ၼႃႇ ၶႅၼ်းၼမ်။ ၵွပ်ႈပိူဝ်ႈၼၼ်လႄႈ ၼႃႇ ႁဝ်းပေႃးတေထၢင်ႇသႅင်ႈ ပေႃးတေႁူႉ သၽႃႇဝတီႈမၼ်းပဵၼ်ယူႇၼၼ်ႉ ႁဝ်းၵိူတ်ႇမႃးယဝ်ႉၼႆႉ ႁဝ်းသမ်ႉတေၵႂႃႇတီႈလႂ်။ ဢၼ်ၼႆႉၼႆႉ မၼ်းပဵၼ်ၶေႃႈလမ်ႇလွင်ႈတႄႉတႄႉ။ ၵူၼ်းႁဝ်းၼႆႉ မၼ်းမီးမႃးယဝ်ႉၼႆႉ မၼ်းတေမီးၵႂႃႇ၊ မီးၵိူတ်ႇ ပေႃးဝႃႈမၼ်းမီးတၢႆ။ ပိူဝ်ႈၵၢၼ်ၼႆႉ ႁႂ်ႈပဵၼ်ၸိူင်ႉၼႆယူႇသေႇသေႇႁႃႉ၊ တေမုင်ႈမွင်းသူးတွင်းၵၢမ်ႇႁႃႉ၊ ဢဝ်ၵၢမ်ႇမၼ်းဝႃႈႁႃႉၼႆၵေႃႈ ဢၼ်ၼၼ်ႉပွင်ႇဝႃႈ မၼ်းပဵၼ်ၵူၼ်းၸၢႆးၼႃႇ။ တီႈတေမီးၶႃမီးမိုဝ်း မီးတူဝ်မီးၸႂ် မီးႁူလီတႃလီယူႇ ဢင်ႇၵႃႇလၵ်ႉၶၼႃႇ 32 ၵေႃႈလီယူႇၼႆ ႁဝ်းၵေႃႈမွင်းၵၢမ်ႇ ၶႂ်ႈၵၢမ်ႇသွႆႈတိၵ်းတိၵ်း။ သဵၼ်ႈတၢင်းတီႈမၼ်းမီးဝႆႉၼႆၵေႃႈ မၼ်းမီးလွင်ႈၽႂ်လွင်ႈမၼ်းၼႃႇ ၼႂ်းလူၵ်ႈလေႃးၵႃႉၼႆႉ။ သဵၼ်ႈတၢင်းၽႂ်သဵၼ်ႈတၢင်းမၼ်းၼၼ်ႉၼႃႇ။ သဵၼ်ႈတၢင်းလုၵ်ႈဢွၼ်ႇၵေႃႈ မၼ်းမီးလွင်ႈတၢင်းယိူင်းဢၢၼ်းၶွင်လုၵ်ႈဢွၼ်ႇၼႃႇ။ ဢဝ်တင်ႈတႄႇႁူႉၵႂၢမ်းမႃး တေႃႇထိုင်မၼ်းပေႃးယႂ်ႇ ထိုင်ၶိင်ႇၶၢဝ်းၶၢဝ်းယၢမ်း လုၵ်ႈဢွၼ်ႇဢၼ်တေထုၵ်ႇလီႁဵၼ်းႁူႉ လွင်ႈတၢင်းပိင်ႇၺႃႇတၢင်းႁူႉ ၼႆႁဝ်းဝႃႈ ထုၵ်ႇလီဢဝ်သင်ႇသွၼ်သူင်ႇၵႂႃႇပၼ်ႁဵၼ်း ပၢႆးမေႃပၢႆးႁူႉ လွင်ႈပၢႆးယဵၼ်ႇငႄႈ ၼႆႉ ပေႃးပဵၼ်ၽူႈၸၢႆးၼႆၵေႃႈ သင်ႇသွၼ်ၵႂႃႇ သူင်ႇၵႂႃႇတီႈဝတ်ႉတီႈဝႃး ၵႂႃႇႁဵၼ်းဢဝ်ပရိယတ်ႉ ႁဵၼ်းဢဝ်ၶေႃႈသင်ႇ ၵႂၢမ်းသွၼ်ၶွင်ပုတ်ႉထ ၸင်ႇလႆႈပွၵ်ႈၶိုၼ်းမႃး ယူႇၸွမ်းပေႃႈမႄႈၼႆႉ ၸင်ႇလႆႈမီးလွင်ႈတၢင်းယဵၼ်ႇငႄႈ။ ပေႃးဢမ်ႇၽိုၵ်းဝႆႉၸိူင်ႉၼၼ်ၼႆ မၼ်းတေႁၢႆလၢႆၵႂႃႇ။ ပေႃးဝႃႈ မုၼ်ၸဝ်ႈတၢႆယဝ်ႉၼႆၵေႃႈ လိၵ်ႈလၢႆးၼႆႉ မၼ်းတေႁၢႆဝႃႈ။ ဢၼ်ထိင်းသိမ်းဝႆႉ ဝၼ်းလဵဝ်ၼႆႉ ၵမ်ႈၼမ်ပဵၼ်မုၼ်ၸဝ်ႈၼႃႇ၊ ၽႂ်ၵေႃႈလႆႈယၢတ်ႇထိင်းသိမ်းဝႆႉ။ ပေႃးၵူၼ်းထဝ်ႈၵူၼ်းၵႄႇ ဢၼ်ဢႃႇယု 40 ဢႃႇယု 80-90 ပေႃးတၢႆၵႂႃႇယဝ်ႉၼႆ ပေႃးၸုပ်ႈလုၵ်ႈဢွၼ်ႇမႃးၼႆႉၼႃႇ၊ ပေႃးၸုပ်ႈလုၵ်ႈဢွၼ်ႇမႃးယဝ်ႉၵေႃႈ ပိုၼ်းၼႆႉၼႃႇ ႁွင်ႉဝႃႈ ၽိင်ႈထုင်း ပိုၼ်းၼႃႇ ၸိူဝ်ႉၶိူဝ်းၼႆႉၼႃႇ ႁၢႆဢႃႈ ဢမ်ႇမီးဢႃႈ။ ၵွပ်ႈပိူဝ်ႈၼၼ်လႄႈ ယႂ်ႇၵေႃႈယႂ်ႇ မၢၵ်ႈမီးလီပဵၼ်ၶိူဝ်း မၢၵ်ႈမီးလီပဵၼ် ၶိုၼ်ႈယႂ်ႇမႂ်ႇသုင်ၵေႃႈ ၵေႃႈယဝ်ႉ ပေႃးဢမ်ႇႁူႉလွင်ႈတၢင်းယဵၼ်ႇငႄႈ ဢမ်ႇႁူႉတီႈတၢမ်ႇတီႈသုင် ဢမ်ႇႁူႉလွင်ႈၽိင်ႈလွင်ႈထုင်း ၽိင်ႈထုင်းဢၼ်ဝႃႈၼၼ်ႉတႄႉၼႆၵေႃႈ ၽိင်ႈထုင်းလီၵႃႈႁဝ်းဝႃႈ ၽိင်ႈထုင်းဢမ်ႇလီၼႆႉ မၼ်းဢမ်ႇလီဢဝ်ၼေႃႈ။ ၵေႃႈ ၽိင်ႈထုင်းဢၼ်မဵဝ်းလီၼၼ်ႉၼႃႇ ထုၵ်ႇလီၵဵပ်းသိမ်းဝႆႉ တေလႆႈမီးတီႈယုမ်ႇယမ် ပေႃႈမႄႈပူႇထဝ်ႈ မႄႈထဝ်ႈ မုၼ်ၸဝ်ႈၼၼ်ႉလႄႈ ဢၼ်လႂ်ထုၵ်ႇလီယုမ်ႇယမ် ဢၼ်လႂ်ထုၵ်ႇလီမေႃထွမ်ႇ ဢၼ်လႂ်သမ်ႉထုၵ်ႇလီႁဵၼ်းႁူႉဢဝ် လွင်ႈတၢင်းလီလႄႈ လွင်ႈတၢင်းဢမ်ႇလီၼႆႉ ထုၵ်ႇလီပႅတ်ႈ လွင်ႈတၢင်းလီၼႆႉ ထုၵ်ႇလီၵဵပ်းသိမ်းဢဝ်ၼႆ ဢၼ်ၼႆႉၸင်ႇလီၵိုင်ႇတၢၼ်ႇဝႃႈ ၵူၼ်းထဝ်ႈ ပေႃးဢမ်ႇႁူႉလႃးလႃးၼႆႁႃႉ ထဝ်ႈဢမ်ႇႁူႉထဝ်ႈၼႆၵေႃႈ မၼ်းသုမ်းထဝ်ႈၼၼ်ႉၼႃႇ။ ထဝ်ႈၵေႃႈ လူဝ်ႇမေႃယူႇၸွမ်းထဝ်ႈၼၼ်ႉၼႃႇ။ ဢမ်ႇၸႂ်ႈဝႃႈ ထဝ်ႈၵေႃႈ လူဝ်ႇယုင်ႈၵႂႃႇသဵင်ႈသဵင်ႈၵေႃႈ ဢမ်ႇၸႂ်ႈၼင်ႇၵဝ်ႇ။ မၢင်ၵေႃႉၵေႃႈ ထဝ်ႈပႅတ်ႈလွၵ်ႇပႅတ်ႈလၢႆး ထဝ်ႈဢမ်ႇမီးသိၼ်မီးထမ်း ထဝ်ႈႁႃဢႅဝ်ႇဝဵတ်းပူဝဵတ်းပႃ ႁႃၶႃႈတူဝ်သတ်းတူဝ်ထိူၼ်ႇ ႁႃၵိၼ်လဝ်ႈမဝ်းယႃႈၼၼ်ႉၼႃႇ သုမ်းထဝ်ႈ။ မၼ်းထဝ်ႈၵေႃႈ ထဝ်ႈလွၵ်ႇထဝ်ႈလၢႆးတႄႉၼၼ်ႉ ပေႃးဢမ်ႇႁဵတ်းလွင်ႈတၢင်းလီၼၼ်ႉ။ မိူၼ်ၼင်ႇ ဝသတီတိ ဢေတေၼႃတိ ဝတ်ႉတေႃး ၼႆႉ တီႈဝတ်ႉဝႃးၽႃသိူဝ်ၵေႃႈ ၼၼ်ႉၼင်ႇၵဝ်ႇ။ ၼႆႉ ဢၼ်မၼ်းမၢၼ်ႇမႅၼ်ႈသိုဝ်ႈသႂ်တႄႉၼႆၵေႃႈ မၼ်းတေမီးလွင်ႈတၢင်း တႃႇတေႁဵၼ်းႁူႉဢဝ် ၼၼ်ႉၼႃႇ။ ၸင်ႇဝႃႈ ဝတ်ႉယႂ်ႇၵျွင်းယႂ်ႇ ၵွပ်ႈသွၼ်လိၵ်ႈ ၼၼ်ႉၼႃႇ။ ဝတ်ႉယႂ်ႇဝႃးယႂ်ႇၼႆႉ မၼ်းပဵၼ်ၼႂ်းလွင်ႈတၢင်းဝႃႈ ဝတ်ႉၼႆႉယႂ်ႇ တီႈယူႇတၼ်းသဝ်းၵႂၢင်ႈၼႆၼႆႉ ၵွပ်ႈပိူဝ်ႈ ၸဝ်ႈသင်ႇၶႃႇရႁၢၼ်း ပိူၼ်ႈသွၼ်လိၵ်ႈၼမ်ၼႆႉ ပိူၼ်ႈႁဵတ်းပၼ်ၶႃႈဝႃႈ ၸင်ႇလႆႈၶိုင်တၢင်ႇဝႃႈပဵၼ်ဝတ်ႉ ၸင်ႇလႆႈၶိုင်တၢင်ႇႁဵတ်းဝတ်ႉယႂ်ႇ။ ပေႃးၼႂ်းပႃႇလိဝႃႈ ဝသတီတိ ဢေတေၼႃတိ ဝတ်ႉတေႃး ၼႆႉ ဝတ်ႉၼႆႉ မၼ်းပဵၼ်တီႈဢွင်ႇၸၢင်ႈတိုဝ်းၵမ် တႃႇတေဢွၵ်ႇပူၼ်ႉမူၼ်ႉလွတ်ႈဝႃႈ ဝသတီတိၼၼ်ႉ ပေႃးပဵၼ်ဝတ်ႉတီႈၸၢင်ႈတႃႇတေတိုဝ်းၵမ် ဢွၵ်ႇမူၼ်ႉပူၼ်ႉလွတ်ႈၼႆႉၵေႃႈ ပိူၼ်ႈႁွင်ႉဝႃႈပဵၼ်ဝတ်ႉဢႃႈ။ ၵွပ်ႈပိူဝ်ႈၼၼ်လႄႈ တၢင်းယိူင်းဢၢၼ်း ၶွင်ၽႂ်ၶွင်မၼ်းၵေႃႈ မီးႁင်းၵၼ်ၵူႈၵေႃႉၵေႃႉ။ မိူၼ်ႁဝ်းၵိူတ်ႇမႃးၼႂ်းၽဝၸၢတ်ႈၼႆႉ ၵၢၼ်ၽႂ်ၵၢၼ်မၼ်း ၵၢၼ်လုၵ်ႈဢွၼ်ႇၵေႃႈ မၼ်းပဵၼ်ၵၢၼ်လုၵ်ႈဢွၼ်ႇ ပဵၼ်ၶိင်ႇၶႃႈၶၢဝ်းယၢမ်း ထုၵ်ႇလီႁဵၼ်းလိၵ်ႈႁဵၼ်းလၢႆးၼႆၵေႃႈ ပိူဝ်ႈဝႃႈ ဝူတ်ႈတယႃးပေႃႈမႄႈၼႆႉ သမ်ႉတေလႆႈမီးၼႃႇ။ တႃႇလုၵ်ႈဢွၼ်ႇတေၶိုၼ်ႈယႂ်ႇမႂ်ႇသုင် လုၵ်ႈဢွၼ်ႇတေလႅတ်းတေသႅဝ်းၼၼ်ႉ ၶူးသြႃႇဢွၼ်တၢင်းပိူၼ်ႈၼႆႉ ပဵၼ်ပေႃႈပဵၼ်မႄႈဝႃႈ။ ႁဝ်းႁဵတ်းလီႁဵတ်းႁၢႆႉၼႆၵေႃႈ လုၵ်ႈႁဝ်းႁူႉဢႃႈ။ ႁဝ်းၽိတ်းႁဝ်းမေႃးၵၼ်ၼႆ ႁဝ်းၶီႈဢႅဝ်ႇၶီႈလႄႇၼႆ ၵိၼ်လဝ်ႈမဝ်းယႃႈၼႆ ၸိူင်ႉၼႆ လုၵ်ႈဢွၼ်ႇၼႆႉႁၼ်ၼႃႇ။ ပေႃးထိုင်မိူဝ်ႈၶဝ်ယႂ်ႇမႃးၼႆ ၶဝ်ၵေႃႈႁဵၼ်းႁဝ်းဢႃႈ ၶဝ်ယိူင်ႈႁဝ်းဢႃႈ။ ယႃႇပေၵိၼ်သီႇရိ ယႃႇပေၵိၼ်လႅၼ်းယႃႈ ယႃႇပေၵိၼ်လဝ်ႈ ယႃႇပေၶီႈဢႅဝ်ႇၼႆ ႁဝ်းသွၼ်လုၵ်ႈသွၼ်လၢင်းႁဝ်းၸိူင်ႉၼၼ်။ ပေႃးၵႃႈႁဝ်းသမ်ႉတိုၵ်ႉၵိၼ်ယူႇၼႆ ၶဝ်ဢမ်ႇထွမ်ႇႁဝ်းလႆႈ။ ပေႃးႁဝ်းသွၼ်ဢၼ်လႂ်ၼႆ ႁဝ်းလူဝ်ႇႁဵတ်းၼႆ။ ႁဝ်းႁဵတ်းမဵဝ်းၼိုင်ႈ ႁဝ်းသမ်ႉၵႂႃႇသွၼ်မဵဝ်းၼိုင်ႈတႄႉ ဢမ်ႇလႆႈ။ ႁဝ်းဝႃႈ ယႃႇပေၵိၼ်ၼႃႇ ႁဝ်းၵေႃႈဢမ်ႇလူဝ်ႇၵိၼ်ၵွၼ်ႇၼႃႇ။ ယႃႇပေၶီႈဢႅဝ်ႇၼႃႇ ႁဝ်းယႃႇပေဢႅဝ်ႇၵွၼ်ႇၼႃႇ။ ယႃႇပေၵိၼ်လဝ်ႈမဝ်းယႃႈၼႆၵေႃႈ ႁဝ်းယႃႇပေၵိၼ်ၼႃႇ ၶဝ်ၸင်ႇတေထွမ်ႇ။ တၢင်းလၢတ်ႈၼႆႉ မၼ်းၸင်ႇတေမီးၵႃႈမီးၶၼ်ၼႃႇ။ ႁဵတ်းၵႂႃႇႁဵတ်းမႃး ပေႃးၶဝ်ယႂ်ႇမႃး ၶဝ်တေၽိတ်းႁဝ်းၵွၼ်ႇၼႃႇ။ ႁဝ်းသမ်ႉလၢတ်ႈႁႂ်ႈၶဝ်ယႃႇပေၵိၼ် ႁဝ်းသမ်ႉၵိၼ်ယူႇၼႆၼႆႉ ႁဵတ်းၵႂႃႇႁဵတ်းမႃး ပေႃႈလႄႈလုၵ်ႈ ဝၢင်းႁူဝ်ၵၼ်ၼၼ်ႉၼႃႇ။ တီႈလႂ်ၵေႃႈမီး ႁဝ်းႁၼ်မႃးၼမ်ၼမ်။ ၵွပ်ႈပိူဝ်ႈၼၼ်လႄႈ ၶူးသြႃႇၸုမ်းမႃး တႃႇလုၵ်ႈဢွၼ်ႇၼၼ်ႉ ပေႃႈမႄႈလမ်ႇလွင်ႈလိူဝ်ပိူၼ်ႈ။ ၶိင်ႇၶႃႈၶၢဝ်းယၢမ်း လွင်ႈႁေႃလွင်ႈႁိူၼ်းၼႆႉၼႃႇ ပဵၼ်ၼၼ်လႃႇ။ ဢၼ်မၼ်းလီၽိတ်းလီထဵင်လီမေႃးၵၼ်ၼၼ်ႉ မိူဝ်ႈၶၢဝ်းယၢမ်းလူဝ်ႇၵိၼ်ဝႃႈ မိူဝ်ႈႁဝ်းတိုၵ်ႉၵိၼ်ၶဝ်ႈဝႃႈ ၵူၼ်းႁဝ်းၼႆႉ ႁႃမႃးတင်းပီတင်းလိူၼ်တင်းဝၼ်းၵေႃႈ ၵွပ်ႈပိူဝ်ႈႁႃၵိၼ်ႁႃၼွၼ်းၵၼ်လူး။ ဢၼ်လႂ်လိုဝ်ႈႁိူဝ်ႉလိုဝ်ႈၸႂ်ၼႆႉ မိူဝ်ႈၵိၼ်ၵၼ်ၼႃႇ မိူဝ်ႈတိုၵ်ႉႁဵတ်းၵၢၼ်ၼႆႉ မၼ်းႁိူဝ်ႉၼႃႇလူး။ ထိုင်ၶိင်ႇမိူဝ်ႈၶၢဝ်းယၢမ်း ဢၼ်ႁဝ်းလူဝ်ႇလိုဝ်ႈၵၢၼ်ယဝ်ႉၼႆႉ ႁဝ်းလူဝ်ႇၵိၼ်ၼၼ်ႉၼႃႇ။ ၸင်ႇဝႃႈ မိူဝ်ႈပိူၼ်ႈၵိၼ်ၶဝ်ႈၼႆႉ ယႃႇပေဢုပ်ႇ ယႃႇပေမေႃးၵၼ်ၼႃႇ။ ပေႃးဢုပ်ႇၵၼ်ၵႂႃႇဢုပ်ႇၵၼ်မႃးၼႆႉ ပေႃးမၼ်းသင်ထုၵ်ႇ ဢုပ်ႇမႅၼ်ႈၵၼ်မႃး မၼ်းသင်ၽိတ်းၵၼ်ၼႃႇ။ ပေႃးၽိတ်းၵၼ်ယဝ်ႉၼႆ ၶဝ်ႈမၼ်းတၼ်းဢိမ်ႇဢႃႈၼႃႇ။ ၵွပ်ႈပိူဝ်ႈ တွင်ႉၵေႃႈ ယင်းမႆႈ ပဵၼ်တေႃးသၼေႃႈ။ ပေႃးမႃးၽိတ်းၵၼ်တီႈ မိူဝ်ႈတိုၵ်ႉၵိၼ်ၶဝ်ႈယူႇၼႆၵေႃႈ မၼ်းၶႅမ်ႉၼၼ်ႉၼႃႇ မၼ်းလီႁဵတ်းလီပဵၼ်ဝႃႈ။ ဢၼ်ၼႆႉ ပိင်ႇထုင်း ၵူၼ်းထဝ်ႈမိူဝ်ႈၵွၼ်ႇ ပိူၼ်ႈယၢမ်ႈလၢတ်ႈဝႆႉ။ ၵူၼ်းႁဝ်း ႁဵတ်းၵၢၼ်တင်းဝၼ်းဝၼ်းၵေႃႈ လူဝ်ႇၵိၼ်ၶဝ်ႈလူး။ မိူဝ်ႈၵိၼ်ၶဝ်ႈဢႃႈ တေလႆႈတဵတ်ႈတဵတ်ႈယဵၼ်ယဵၼ်ၵိၼ်။ ၵေႃႈလႆႈသွင်မႃး မိူဝ်ႈလီလပ်းလီၼွၼ်းပွၵ်ႈၼိုင်ႈဝႃႈ။ ဢၼ်ၼႆႉ ႁဝ်းဝႃႈ ၵပ်းၵၢႆႇလူၺ်ႈလွင်ႈၵူၼ်းႁိူၼ်းၵၼ်။ ၸႂ်ႈဝႃႈ တြႃးၼႆႉၵေႃႈ ဝႃႈ ဢုပ်ႇလၢတ်ႈလွင်ႈၵူၼ်းႁိူၼ်းလႃးလႃးၼႆၵေႃႈ သမ်ႉဢမ်ႇၸႂ်ႈၼင်ႇၵဝ်ႇ ၶိုဝ်းမၼ်းတၢၼ်ႇဢိတ်းၽွင်ႈ။ ဢၼ်လႂ်ၼၼ်ႉ ၵေႃႈဝႃႈ မၼ်းၽၢႆႇၺႃးတၢင်းၼၼ်ႉၼႃႇ ၵေႃႈၵႃႈတေလႆႈလၢတ်ႈ။ မိူဝ်ႈတိုၵ်ႉတေၼွၼ်းၵေႃႈ မိူၼ်ၵၼ်ဝႃႈ မၼ်းလိုဝ်ႈႁိူဝ်ႉ လိုဝ်ႈဢူၵ်းလိုဝ်ႈၸႂ်ႁဝ်းၼႆႉ မၼ်းႁိူဝ်ႉၼႃႇ ၵၢင်ၶမ်ႈၵၢင်ၶိုၼ်းမႃး မၼ်းလူဝ်ႇၼွၼ်းၼၼ်ႉၼႃႇ မၼ်းလူဝ်ႇတိုၼ်ႇၸဝ်ႉ လူဝ်ႇႁဵတ်းၵၢၼ်ၼေႃႈ။ ၵၢၼ်ဝူတ်ႈတယႃး ပေႃႈမႄႈဝႃႈၼၼ် ဝူတ်ႈတယႃးၼႃႇ ႁဝ်းတႄႇၼႃႈႁေႃတေႃႇႁိူၼ်းဝႃႈၼၼ် တေလႆႈၼွၼ်းၸဝ်ႉၸဝ်ႉၼႃႇ။ ပေႃးၼွၼ်းလႃႈၼႆႉ ၵၢင်ၼႂ်မႃး ၶီႈၶၢၼ်ႉလုၵ်ႉၵၼ်ၼႃႇ ၶႂ်ႈႁဵတ်းၵၢၼ်ၼႃႇ။ မၼ်းပဵၼ်ၼၼ် ၸင်ႇဝႃႈ ၵိၼ်ယဝ်ႉၵေႃႈ မီးသင်ၵေႃႈ လူဝ်ႇၼွၼ်းၸဝ်ႉၸဝ်ႉ ဢမ်ႇလႆႈၼွၼ်းၶမ်ႈၼၼ်ႉၼႃႇ။ တွၼ်ႈၼၼ်ႉ ၵူၼ်းႁဵတ်းတြႃးၼႆႉ ၵေႃႈမိူၼ်ၼၼ်ၼေႃႈ။ မိူၼ်ၼၼ် ပိူင်ႁဝ်းဝႃႈ ဢၼ်ႁဝ်းဢွၼ်ၵၼ်ႁဵတ်းယူႇမိူဝ်ႈလဵဝ်ၼႆႉ ပေႃးႁဝ်း တီႈတႄႇသုတ်းမၼ်းၼႆႉၵေႃႈ 6 မူင်းထိုင် 8 မူင်းၼၼ်ႉၼႃႇ။ ပေႃး 9 မူင်းမႃးၼႆႉ ႁဝ်းလူဝ်ႇပိၵ်ႉၾႆး လူဝ်ႇၼွၼ်းၼၼ်ႉၼႃႇ။ ထိုင် 3 မူင်းၶႂၢႆး ၵၢင်ၼႂ်ၸဝ်ႉမႃး 3 မူင်းၶိုင်ႈ 3 မူင်း 20 မိၼိတ်ႉ ပိူၼ်ႈၵေႃႈတွႆႇႁိင်ဢဝ်ၼေႃႈ။ ပေႃးတွႆႇႁိင်ဢဝ်ၼႆၵေႃႈ 3 မူင်းၶႂၢႆး လုၵ်ႉသုၵ်ႈၼႃႈသီၶဵဝ်ႈၵေႃႈ ၽႂ်ၼပ်ႉၽႂ်ဝၢဝ် ႁင်းၽႂ်ႁင်းမၼ်းယူႇၵေႃႈ ထိုင် 4 မူင်း ႁဝ်းၵေႃႈလူဝ်ႇမႃးႁဵတ်းၵၢၼ်တြႃးယဝ်ႉၼႃႇ။ ပေႃးဝႃႈႁဝ်းဢမ်ႇလႆႈလိုဝ်ႈလႆႈၵိုတ်းၼႆၸိုင်ၼႆ ပေႃးဝႃႈမႃးၼင်ႈတြႃး ၶႂ်ႈလပ်းၶႂ်ႈၼွၼ်း တိၵ်းတိၵ်းၼႃႇ။ တႄႇဝႃႈ မၼ်းတေလိုဝ်ႈပၼ်မၼ်းလီလီဢႃႈ ၼႂ်းၶၼ်ႇထႃႇ ၼႂ်းၵွၵ်ႇမၢင်ၸိူဝ်ႉမၢင်မဵဝ်းၵေႃႈ ၶႃၸႂ်မၼ်းပူၼ်ႉတီႈၵေႃႈဢမ်ႇလီ။ ၸင်ႇဝႃႈ ၶႃၸႂ်လွင်ႈတၢင်း ထမ်ႇမတႃႇၵေႃႈ ႁဝ်းဝႃႈ ဢမ်ႇၸႂ်ႈဝႃႈ ၶႃၸႂ်လွင်ႈတြႃး ဢၼ်လွင်ႈတြႃးတႄႉၵေႃႈ ၼင်ႈထိုင်မိူင်းလႅင်းတႄႉၵေႃႈ ၽႅၼ်ႇလီၼႃႇ။ ၵူၺ်းၵႃႈ မိူဝ်ႈႁဝ်းၵိုတ်းႁဝ်းလိုဝ်ႈၶၢဝ်းယၢမ်း ၼႆႉၵေႃႈ ၶိုဝ်းမၼ်းပေႃးလိုဝ်ႈပေႃးတဵမ်တဵမ်၊ မိူဝ်ႈႁဵတ်းၵေႃႈ ႁဵတ်းတႄႉတႄႉ၊ မိူဝ်ႈလိုဝ်ႈၵေႃႈ လိုဝ်ႈတႄႉတႄႉ၊ မိူဝ်ႈၵိၼ်ၵေႃႈ ၵိၼ်ႁႂ်ႈမၼ်းဢိမ်ႇဢိမ်ႇ ႁႂ်ႈမၼ်းမၢၼ်ႇမၢၼ်ႇၼၼ်ႉၼႃႇ။ မိူဝ်ႈၶၢဝ်းယၢမ်းလုၵ်ႉၵေႃႈ လူဝ်ႇလုၵ်ႉ၊ မိူဝ်ႈၶၢဝ်းယၢမ်းၵိၼ်ၵေႃႈ လူဝ်ႇၵိၼ်၊ မိူဝ်ႈၶၢဝ်းယၢမ်းၼင်ႈၵေႃႈ လူဝ်ႇၼင်ႈ ႁႂ်ႈမၢၼ်ႇမၢၼ်ႇၼၼ်ႉၵေႃႈ ႁဝ်းဝႃႈ ၶၢဝ်းယၢမ်းမိူဝ်ႈလိုဝ်ႈၼႆႉၵေႃႈ လမ်ႇလွင်ႈၼႃႇ။ ၶိုၼ်းမႃး ပေႃးႁဝ်းလိုဝ်ႈလပ်းလီယဝ်ႉ တီႈၵေႇသုတ်းမၼ်း 5 ၸူဝ်ႈမူင်း 6 ၸူဝ်ႈမူင်းၼႆႉ ပေႃးမၼ်းလိုဝ်ႈ မၼ်းလႆႈၽၵ်ႉၽွၼ်ႇလီယဝ်ႉလူး။ ပေႃးမၼ်းၼင်ႈတြႃးၼႆႉၵေႃႈ ႁဝ်းလပ်းႁဝ်းၼွၼ်းၼၼ်ႉၼႃႇ။ ပေႃးႁဝ်းလႆႈၼွၼ်းၵေႇၼႆၸိုင် ပေႃးမၼ်းၼင်ႈတြႃး ၶႂ်ႈလပ်းလီလီဢႃႈ ဝူၼ်ႉသင်ၵေႃႈဢမ်ႇပွင်ႇ။ မၼ်းပဵၼ်ၼၼ်ၵေႃႈ ႁဝ်းဝႃႈ တွၼ်ႈၼင်ႇၵူၼ်းၼင်ႈတြႃးၼႆႉ ႁဝ်းဝႃႈ ၵူၼ်းႁဵတ်းၵၢၼ်တြႃးၼႆႉ ယင်းလႆႈလိုဝ်ႈ။ ၵၢၼ်ဢၼ်ပဵၼ်ၵူၼ်းႁိူၼ်းၼႆႉ သမ်ႉလီတၢၼ်ႇႁိုဝ်လႃႇ။ ပေႃးၵၢင်ၼႂ်ၸဝ်ႉမႃးၼႆႉ ပေႃးလူဝ်ႇလုၵ်ႉၵွၼ်ႇၼႃႇ လူဝ်ႇႁဵတ်းဝဵၵ်ႈႁဵတ်းၵၢၼ် ယင်းလႆႈဝႃႈလႆႈလိုဝ်ႈႁိုင်ၵွၼ်ႇၼႃႇ။ မိူဝ်ႈလဵဝ်ၼႆႉ ယၢင်ႇဝႃႈမၼ်းၶိုတ်းၵၢပ်ႈၶိုတ်းပၢၼ်ၼေႃႈ၊ မိူဝ်ႈၵူႈပွၵ်ႈပွၵ်ႈၼႆႉ ပေႃး 4 မူင်းမႃး ပေႃးလူဝ်ႇလုၵ်ႉဢႃႈ ၵူၼ်းယိင်းၼႆႉ ဝူဝ်းတယႃး ၵူၼ်းယိင်းၼႆႉ တိုၼ်ႇၸဝ်ႉမႃးၼႃႇလီႇ 4 မူင်း 4 မူင်းပၢႆ လူဝ်ႇလုၵ်ႉသုမ်ၾႆး ႁုင်ၶဝ်ႈ ႁုင်ၼမ်ႉမႆႈ ပတ်းပတ်းၽဵဝ်ႈၽဵဝ်ႈ ႁဵတ်းႁၢင်ႈႁႅၼ်းဝႆႉ တႃႇၶဝ်ႈဢႃႇရတၢင်းၵိၼ်။ ၵၢင်ၼႂ်ၸဝ်ႉ ပေႃးတိုၼ်ႇမႃး မွၵ်ႈ 6 မူင်း 6 မူင်းပၢႆ 7 မူင်းၼႆႉၼႃႇ ပေႃးဝုၼ်ႇၸဝ်ႈပိူၼ်ႈမႃး တုင်းသွမ်းႁဝ်းသႂ်ႇသွမ်းၼႆႉ ၸႂ်ႈၵေႃႈ မီးပုၼ်ႈၽွၼ်းတႃႇတေၵႂႃႇ ဢဝ်ၵႅင်ႉဢဝ်သင်ၵႂႃႇလူႇ တၢၼ်းပၼ်တီႈဝတ်ႉဝႃးၼႆႉၵေႃႈ ပေႃးဢဝ်ၽိင်ႈထုင်း ပီႈၼွင်ႉတႆးႁဝ်း ပီႈၼွင်ႉပုတ်ႉထသႃႇသၼႃႇႁဝ်းဝႃႈၼႆႉ မၼ်းလူဝ်ႇၸိူင်ႉၼၼ်ၼေႃႈ။ ၵၢၼ်ဢၼ်ႁဝ်းတေၵိၼ်ၼႆႉ ႁဝ်းတေလႆႈလူႇဢွၼ်တၢင်းၼႆႉၼႃႇ။ မၢင်ၵေႃႉၵေႃႈ မီးၶဵင်ႇၽြႃးၵေႃႈ ပိူၼ်ႈလူႇၽြႃးဢွၼ်တၢင်းၼၼ်ႉၼႃႇ။ ပေႃးလူႇၽြႃးယဝ်ႉၼႆၵေႃႈ ၵေႃႈၼႆ ၵၢင်ၼႂ်ၸဝ်ႉမႃး မၢင်ဝၼ်းမၢင်ၶူင်ႇၼႆၵေႃႈ ပိူၼ်ႈမႃးတုင်းသွမ်း ၸဝ်ႈသင်ႇၶႃႇရႁၢၼ်းပိူၼ်ႈ ႁဝ်းၵေႃႈလႆႈလူႇၵႂႃႇ။ ၼၼ်ႉၵေႃႈ ပိူၼ်ႈဢဝ်ၵႅင်ႉမႃးတူၵ်းၼႆၵေႃႈ ႁဝ်းၵေႃႈသႂ်ႇၵၼ်လူႇၵၼ်တီႈၸွမ်းၼႆၵေႃႈ ႁဝ်းယၢမ်ႈမီးယူႇလူး မိူင်းတႆးႁဝ်းတႄႉ။ တေႃႇထိုင်မိူဝ်ႈလဵဝ်ၵေႃႈ ယင်းတိုၵ်ႉမီးယူႇၼႃႇ မိူင်းတႆး။ ၵူၺ်းၵႃႈ ဢၼ်တႃႇတေဢွၵ်ႇမႃးတုင်းသွမ်းၼႆ ဝၼ်းလႂ်ဝၼ်းၼၼ်ႉၼႆႉ မၼ်းၵေႇၵႂႃႇတိၵ်းတိၵ်းဢေႃႈ။ ဢမ်ႇပေႃးမီး။ ၵမ်းၼၼ်ႉၼႆႉ ပိူၼ်ႈဢဝ်ၵႅင်ႉမႃးတူၵ်းၵႂႃႇတိၵ်းတိၵ်းဢႃႈ၊ ဢဝ်ၵွၵ်းသွႆးမႃးတူၵ်းၵႂႃႇၼႆ ဢဝ်ၵႂႃႇသူင်ႇၼႂ်းၵျွင်း။ ပေႃးထိုင်ႁိုင်ၼၼ်ႉမႃးယဝ်ႉၼႆ ၼႆႉထိုင်ႁဝ်းပွၵ်ႈမႃးၼႆႉ ႁဝ်းၸင်ႇလႆႈၵိၼ်ၼႃႇ။ မၢင်ၵေႃႉ ႁမ်ႉလူဝ်ႇၵႂႃႇၸဝ်ႉၼႆလႄႈ ၽႄဝႆႉၼႃႇ။ ဢေႃႈ ၼႆႉပုၼ်ႈတႃႇတေလူႇ၊ ဢၼ်ၼႆႉပုၼ်ႈတႃႇတေၵိၼ်။ ဢၼ်ၼႆႉၵေႃႈ မၼ်းပဵၼ်ၽိင်ႈထုင်းတီႈလီဢၼ်ၼိုင်ႈ။ ႁဝ်းႁူႉၸၵ်းတီႈတၢမ်ႇတီႈသုင်ဢႃႈ။ ဢမ်ႇၸႂ်ႈဝႃႈ ၵိၼ်ဢွၼ်တၢင်းဢဝ်ၼႆႉ ၸင်ႇတေၶုၵ်းၸႂ်လႆႈ ၽြႃး တြႃး သင်ႇၶႃႇ မၼ်းဢမ်ႇၸႂ်ႈၼၼ်ႉၼႃႇ။ ဢၼ်ၼၼ်ႉ မၼ်းႁဵတ်းႁႂ်ႈႁဝ်းဢမ်ႇမီးလွင်ႈတၢင်းယုမ်ႇယမ်ၼၼ်ႉၼႃႇ။ တီႈတႄႇသုတ်းမၼ်း ႁဝ်းဢမ်ႇတၼ်းလႃးလႃးယဝ်ႉဝႃႈ မၼ်းတူၵ်းမိုဝ်ႉတူၵ်းဝၼ်းႁဝ်းၼႆၵေႃႈ ႁဝ်းၵေႃႈသမ်ႉလႆႈယူႇပၼ်တီႈ ၽြႃး တီႈႁိူၼ်းႁဝ်းၵေႃႈမီးယူႇလူး။ ဢၼ်ၼႆႉၵေႃႈ ပေႃႈမႄႈဢၼ်ပူႇယႃႈတႃၼၢႆး တီႈဢၼ်ႁဝ်းလႆႈလူႉတၢႆၵႂႃႇၼၼ်ႉၼႆႉၵေႃႈ ႁဝ်းၵေႃႈသမ်ႉလႆႈဝႆႈလႆႈလူႇ။ ၵၢင်ၼႂ်ၸဝ်ႉမႃးၼႆႉၵေႃႈ ပေႃးဢမ်ႇၶၢၼ်ႉၼႃႇ ပေႃးပဵၼ်ၵူၼ်းၸၢႆးၼႆႉၵေႃႈ ပေႃးတိုၵ်ႉၼုမ်ႇတႄႉ မၼ်းဢမ်ႇၶႂ်ႈလုၵ်ႉလႆႈ။ ပေႃးထဝ်ႈထဝ်ႈမႃး ယၢမ်ႈၼွၼ်းဝတ်ႉၼွၼ်းဝႃးၼႆႉၵေႃႈ လုၵ်ႉယူႇၵူၼ်းထဝ်ႈ။ လုၵ်ႉမႃးသုင်ႇၼႃႈသီၶဵဝ်ႈ ဢၼ်ပဵၼ်ၵူၼ်းၼုမ်ႇၼၼ်ႉၼႆႉၵေႃႈ လူဝ်ႇႁဵတ်းႁုင်ၶဝ်ႈႁုင်ၽၵ်း တင်ႈၼမ်ႉမၼ်း တင်ႈၶဝ်ႈတင်ႈၼမ်ႉၸိူဝ်းၼႆႉ မၼ်းပဵၼ်ပုၼ်ႈၽွၼ်းဢၼ်လႂ်ၼၼ်ႉ။ ၵူၼ်းထဝ်ႈၵေႃႈ လူဝ်ႇလုၵ်ႉမႃးၸီးတႄးၼႆႉၵေႃႈ ဝႆႈၽြႃး ၼင်ႈသမႃႇထိ သူင်ႇမဵတ်ႉတႃႇ ပဵၼ်ၸိူင်ႉၼၼ်ၼေႃႈ မိူင်းတႆးႁဝ်းၼၼ်ႉ။ ၵေႃႈလႆႈဢၼ်ၼႆႉ တိုၵ်ႉၼုမ်ႇတိုၵ်ႉၵၢမ်ႇယူႇၼႆၵေႃႈ ထိုင်ၶိင်ႇၶႃႈ ၶၢဝ်းယၢမ်းတိုၼ်ႇမႃး 6 မူင်း 6 မူင်းပၢႆၼႆႉ တိုၼ်ႇမႃးယဝ်ႉ သုင်ႇၼႃႈသီၶဵဝ်ႈဢဝ်ၼႆၵေႃႈ လူဝ်ႇႁၢင်ႈႁႅၼ်းၵိၼ်ၶဝ်ႈၼႃႇ။ ပေႃးၵိၼ်ယဝ်ႉ လူဝ်ႇၵႂႃႇ ဢၼ်ၸႃႉဢၼ်ႁဝ်းၵႂႃႇႁဵတ်းႁႆႈႁဵတ်းသူၼ်ၵေႃႈ လူဝ်ႇၵႂႃႇႁႆႈၵႂႃႇသူၼ်ၵႂႃႇၼႃးၼႃႇ။ မၼ်းပဵၼ်ၸိူင်ႉၼၼ်ၼၼ်ႉၼႃႇ။ ႁႅင်းမၼ်းၸင်ႇလီၼမ်မၼ်းၼႃႇ။ ပေႃးၵၢင်ၶိုၼ်းမႃး ၵုမ်ႇၵႂႃႇၽိတ်းၵၼ်ယူႇ ၵၢင်ၶိုၼ်း ၸၢမ်မိူင်းတီႈလႅင်းၼႃႇ ၵွႆလပ်းဢႃႈ ၵမ်းၼႆႉ ၵေႃႉလႂ်ၵေႃႈၶၢၼ်ႉၼၼ်ႉလူးၼႆႉ ၵေႃႈလိူဝ် ၽိတ်းၵၼ်ယူႇ တိုၼ်းၶိုၼ်း တိုၼ်ႇမႃး ၶဝ်ႈၵေႃႈဢိုပ်းဢႃႈၼႃႇ။ ပေႃးတေႁႃမႃးၵိၼ်ၶဝ်ႈ ပေႃးလူဝ်ႇၽိတ်းၵၼ်ဢဝ်ၼႃႇ တိုၵ်ႉၽိတ်းၵၼ် မၼ်းၶႂ်ႈလပ်းဢဝ်လူး မၼ်းတိုၵ်ႉႁိူဝ်ႉၼႃႇ။ မိူဝ်ႈၽိတ်းၵၼ်ၼႆႉ မၼ်းၶုၵ်းၸႂ်လႆႈ၊ မိူဝ်ႈထိုင်မိူဝ်ႈတွင်ႉမႆႈမႃးၼႆႉ မၼ်းၸင်ႇတေၶုၵ်းၸႂ်လႆႈ ၵမ်းၼႆႉ။ ဢၼ်ၼႆႉ ႁဝ်းဝႃႈ ၽိင်ႈထုင်းၶွင်လေႃးၵၼၼ်ႉ ဢၼ်မၼ်းလီပဵၼ် ဢၼ်ထုၵ်ႇလီၽိတ်းမေႃးၵၼ်ၼၼ်ႉ မိူဝ်ႈပီႈၼွင်ႉၶႅၵ်ႇမႃးလႄႈသင်၊ မိူဝ်ႈႁဝ်းယင်းတိုၵ်ႉၵိၼ်ၶဝ်ႈၼၼ်ႉလႄႈသင်၊ မိူဝ်ႈႁဝ်းယင်းတိုၵ်ႉၸမ်လီၼွၼ်းၼၼ်ႉလႄႈသင်ၼႆႉ မၼ်းလီၽိတ်းၵၼ်ဝႃႈ။ ပေႃးၽိတ်းၵၼ်ၼႆၸိုင် တၢင်းပေႃးလွၵ်ႇၶူင်းပိူၼ်ႈဝႃႈဝႆႉၼႃႇ ၽူဝ်ၵႅဝ်ႈမေးသႅင် ၽူဝ်ၽဵတ်ႇမေးယၵ်ႉၼၼ်ႉၼႃႇ၊ ၽူဝ်ပဵၵ်ႉတႃႇမေးပဵၼ်ယၵ်ႉၼႆၵေႃႈမီးၼႃႇ။ ၽိတ်းၵၼ်တိၵ်းတိၵ်းဝႃႈၼၼ်ႉ လၢတ်ႈတေႃႇၵၼ်သွင်ၵမ်းသၢမ်ၵမ်းၵေႃႈ ၽိတ်းၵၼ်တိၵ်းတိၵ်းဝႃႈ။ ပေႃးၵၢင်ၶိုၼ်းပိူၼ်ႈႁႃတီႈလပ်းတီႈၼွၼ်းၶဝ် မေႃးၵၼ်ၼႃႇ မေႃးၵၼ်တိုင်ႉတိုင်ႉတၢင်ႉတၢင်ႉ ဢၼ်ပိူၼ်ႈယူႇႁိမ်းႁွမ်း ပေႃးဢမ်ႇလႆႈလပ်း ထိုင်တီႈၵိၼ်ၶဝ်ႈ တိုၵ်ႉဝၢၼ်ယူႇ ၶႅၵ်ႇၵေႃႈတိုၵ်ႉမီးၼမ်မူတ်းၼႆႉ ၽိတ်းမေႃးၵၼ်ၼႆႉ ပိတ်းၽိူၼ်ၶဝ်ႈပႅတ်ႈမူတ်းယဝ်ႉၼႃႇ။ ပေႃး ၵမ်းၼႆႉ ပေႃးႁဵတ်းၸိူင်ႉၼႆ လီလီၼႆၼႆႉ ႁဵတ်းသင်ၵေႃႈဢမ်ႇၵေႃႈ ႁဵတ်းသင်ၵေႃႈဢမ်ႇၶိုၼ်ႈသၢင်ႈဝႃႈ၊ ႁဵတ်းသင်ၵေႃႈ ပဵၼ်ဢၼ်လူႉဢၼ်သုမ်း ဢမ်ႇၶိုၼ်ႈယႂ်ႇမႂ်ႇသုင်ဢီႈပွၵ်ႈဝႃႈ။ ၵွပ်ႈပိူဝ်ႈဝႃႈ ၵူၼ်းႁဝ်းၼႆႉ ၵိူတ်ႇမႃး ၽဝၸၢတ်ႈပဵၼ်ၵူၼ်းႁဝ်းၼႆႉ ဢၼ်မၼ်းပျေႃႇၼႆႉ ယွၼ်ႉပိူဝ်ႈ မိူဝ်ႈႁဝ်းၵိုတ်းလိုဝ်ႈၵိၼ်ၶဝ်ႈၼႆႉ မိူဝ်ႈႁဝ်းယင်းတိုၵ်ႉလူဝ်ႇၼွၼ်းၵၼ်ၼႃႇ ဢၼ်ပျေႃႇ မိူဝ်ႈပီႈၼွင်ႉၶႅၵ်ႇမႃးၸႂ်းသူႁဝ်းၼၼ်ႉၵၼ် မၼ်းတေလႆႈ ပေႃးဝႃႈပီႈၼွင်ႉၶႅၵ်ႇမႃးၸႂ်းသူၼႆႉ မၼ်းပဵၼ်ၽွၼ်းလီသိုဝ်ႈၼႆ။ ၵူၺ်းဝႃႈ ပေႃးပီႈၼွင်ႉၶႅၵ်ႇဢၼ်ၸိူၵ်ႈၵိၼ်လဝ်ႈၵိၼ်ယႃႈၼႆႉ ၼၼ်ႉၵေႃႈဢမ်ႇလီၼင်ႇၵဝ်ႇ။ ပေႃးဝႃႈပီႈၼွင်ႉၶႅၵ်ႇဢၼ်တီႈလီလီၵၼ် တီႈပဵၼ်ဢူၺ်းၵေႃႉလီၵႃႈႁဝ်းဝႃႈ ပေႃးမႃးၼႆ သမ်ႉလူဝ်ႇႁွင်ႉၵိၼ်လဝ်ႈ ၼၼ်ႉတႄႉ လူဝ်ႇၽိတ်းၵၼ်ၵႄႈ ထုရႃႉ။ ပေႃးပဵၼ်ၸိူင်ႉၼၼ်ၼႆ ၵူၼ်းၼႂ်းႁေႃၼႂ်းႁိူၼ်း တိုၵ်ႉၽိတ်းမေႃးၵၼ်ယူႇ၊ ၽူဝ်မေးတိုၵ်ႉၽိတ်းမေႃးၵၼ်ယူႇၼႆၵေႃႈ ပေႃးၺႃးပီႈၼွင်ႉၶႅၵ်ႇမႃးၼႆ ဢမ်ႇႁတ်းမေႃး တေဢၢႆပိူၼ်ႈၼႃႇ။ ဢမ်ႇၶႂ်ႈလၢတ်ႈတေႃႇၵၼ် ၵႃႈၵႃႈလႆႈလၢတ်ႈဢႃႈ။ ပီႈၼွင်ႉၶႅၵ်ႇၼႆႉ မၼ်းလီယွၼ်ႉပိူဝ်ႈၸိူင်ႉၼၼ်ဝႃႈ။ မဵဝ်းဝႃႈ ႁိူၼ်းလႂ်ႁိူၼ်းၼၼ်ႉၼႃႇ လိၼ်ႉလႄႈပၢၵ်ႇၼႃႇ မၼ်းယင်းၸၢင်ႈၶူပ်းၺႃးၵၼ်ၼႃႇ၊ မေႃႈလႄႈပၢၵ်ႇ မၼ်းယင်းၸၢင်ႈတွႆႇၵၼ်ၼႃႇ။ ဢၼ်ၼႆႉ ႁဝ်းဝႃႈပဵၼ်ၽိင်ႈထုင်းၼႂ်းလူၵ်ႈလေႃးၵ ပေႃးႁဝ်းမေႃယူႇၸွမ်းလူၵ်ႈလေႃးၵၼႆႉ ၵေႃႈၵတ်းယဵၼ်ၼႃႇ။ ၸင်ႇဝႃႈ ပုၼ်ႈၽွၼ်း ပေႃႈမႄႈၼၼ်ႉ မၼ်းလူဝ်ႇမီးပုၼ်ႈၽွၼ်း တႃႇတေလဵင်ႉလူလုမ်းလႃးလုၵ်ႈဢွၼ်ႇ ယႂ်ႇထိုင်ပဵင်းပေႃးမႃးယဝ်ႉ၊ ထိုင်တီႈဢၼ်ၶဝ်ပေႃးပူၼ်ႉတူဝ်ပူၼ်ႉၶိင်းၵႂႃႇ၊ ထိုင်တီႈၶဝ်ပေႃးလႆႈတႄႇၼႃႈႁေႃတေႃႇႁိူၼ်းၵႂႃႇယဝ်ႉၼႆၵေႃႈ ဢၼ်ၼႆႉ မၼ်းပူၼ်ႉဝူတ်ႈတယႃးၶွင်ပေႃႈမႄႈ။ ၵေႃႈၼႂ်းဝူတ်ႈတယႃးၶွင်လုၵ်ႈလၢင်း တႃႇတေလဵင်ႉလူလုမ်းလႃးတူၺ်းထိုင်ပေႃႈမႄႈၼၼ်ႉလူးၼႆ ထိုင်တီႈပေႉတူဝ်ပေႉသင်မႃးယဝ်ႉ တီႈၵေႇသုတ်းမၼ်းၼႆၵေႃႈ မီးမၢၵ်ႈမီးလီပဵၼ်သေတႃႉၼႆၵေႃႈ လွင်ႈတၢင်းယုမ်ႇယမ်ၵိူဝ်းလီၼၼ်ႉ ၼႂ်းပီလႂ်ၼိုင်ႈ မိူဝ်ႈပွၵ်ႈပီမႂ်ႇၼႆသင် ပီမႂ်ႇသၢင်းၵႅၼ်ႇၼႆသင် ဢွၵ်ႇဝႃႇၶဝ်ႈဝႃႇၼႆသင်ၼႆ တေလႆႈႁူႉၸၵ်းမႃး ၵၼ်ႇတေႃးၵႃႇရဝ တေလႆႈႁူႉၸၵ်း ၼႆႉ မႃးဝႆႈမႃးသႃ။ ပေႃးႁဝ်းတႄႇၼႃႈႁေႃတေႃႇႁိူၼ်းၵၼ်ၼႆ ႁဝ်းလူဝ်ႇၵၼ်ႇတေႃးပေႃႈႁဝ်းမႄႈႁဝ်း ဢၼ်ယူႇၼႂ်းႁေႃၼႂ်းႁိူၼ်းၼၼ်ႉ ၸႂ်ႈဝႃႈယူႇၸွမ်းၵၼ်ၼေႃႈ ၵၼ်ႇတေႃးၵေႃႈဢမ်ႇပဵၼ်သင်ဢႃႈ။ ပေႃးယူႇၵႆၵႆၼႆ ၸႂ်ႈယူႇၵူၺ်းၼႆ။ ဢၼ်ၼႆႉယူႇႁိူၼ်းလဵဝ်ၵၼ်ၼေႃႈ မၼ်းၸႂ်ႈဝႃႈ ဢမ်ႇၸႂ်ႈဝႃႈလူဝ်ႇမီးငိုၼ်းမီးၶမ်း လႄႈမီးၶူဝ်းမီးလဵင်းၼႆ လူဝ်ႇဢမ်ႇၸႂ်ႈဝႃႈ။ ၸိူဝ်းတီႈႁဝ်းဢမ်ႇမီး ဢမ်ႇၸၢင်ႈႁဵတ်းႁိုဝ် မၢင်ၵေႃႉမၼ်းဢမ်ႇမီးတႄႉလူး။ ဢမ်ႇမီးၵေႃႈ ဢဝ်ၼိဝ်ႉမိုဝ်း 10 ၼိဝ်ႉၼႆႉ ဝႆႈၵေႃႈလႆႈယူႇ၊ ဢဝ်ၼွၵ်ႇမႆႉတႄးၼႆႉ ၵူႈသွင်ၵူႈၵေႃႈ ဢၼ်ၼႆႉမၼ်းပဵၼ်တီႈဢၼ်ယုမ်ႇယမ်ၵိူဝ်းလီဝႃႈ။ ပေႃးမီးလွင်ႈတၢင်းၸိူင်ႉၼၼ် ယိင်ႈငႄႈၸိူင်ႉၼၼ်ၼႆၸိုင် ၽီငိုၼ်းၽီၶမ်း မၼ်းတေမႃးဝႃႈ။ ႁဵတ်းသင်ၵေႃႈ ပိူၼ်ႈႁဵတ်းလႆႈ ႁဝ်းႁဵတ်းလႆႈ၊ ပိူၼ်ႈႁႃလႆႈ ႁဝ်းႁႃလႆႈ။ ဢၼ်ၼႆႉမၼ်းမီးလွင်ႈတၢင်းၸိူင်ႉၼႆ။ ၽီပႂ်ႉတူဝ်ပႂ်ႉၶိင်းၵၼ်ဝႃႈၼၼ် မၼ်းမီးလူး၊ ၽီပႂ်ႉဝၢၼ်ႈပႂ်ႉၶူင်ၼၼ်ႉ။ ပေႃးၵႆႉၽိတ်းၵႆႉမေႃးၵၼ်ၵေႃႈ မီးၽီမိူၵ်ႈ ၽီမိတ်ႉသႃႇတိတ်ႉထိ သမ်ႉမေႃမႃးယူႇၸွမ်းႁဝ်းဢႃႈ။ ပေႃးလိူဝ်ႁဝ်းသမ်ႉၽိတ်းၵၼ်ၼႃႇ ၽီၵေႃႈသမ်ႉၸၢင်ႈၶႂ်ႈသူၼ်းႁႂ်ႈၽိတ်းၵၼ်ထႅင်ႈၵွၼ်ႇဝႃႈၼၼ်။ ၽီၵေႃႈမၼ်းဢမ်ႇၸႂ်ႈလီၵႂႃႇသဵင်ႈသဵင်ႈ ဢၼ်လီၵေႃႈမီးၼမ်ၵႂႃႇ ၽီၼၼ်ႉ။ ၵူၺ်းၵႃႈ ၽီလီ ၽီထွတ်ႈ ၽီမျၢတ်ႈၼၼ်ႉ ပေႃးပဵၼ်ၵူၼ်းလီၵူၼ်းမျၢတ်ႈၼႆၸိုင် ႁၵ်ႉပေႃႈႁၵ်ႉမႄႈ ပုၼ်ႈတႃႇပေႃႈမႄႈၼႆႉၵေႃႈ မေႃလုမ်းလႃးလုၵ်ႈလၢင်း တူၺ်းထိုင်ႁိုင် ပေႃးပူၼ်ႉတူဝ်ပႄႉတူဝ်ၵႂႃႇ။ ပုၼ်ႈတႃႇလုၵ်ႈလၢင်းၼႆႉၵေႃႈ မေႃယုမ်ႇယမ်ပေႃႈမႄႈ။ ပေႃးပဵၼ်ၸိူင်ႉၼၼ်ယဝ်ႉၼႆၸိုင် ၼႆႉ ၽီႁေႃၽီႁိူၼ်း ၽီဢၼ် ၽီလီ ၽီသမ်ႇမႃႇတိတ်ႉထိၼႆႉ သမ်ႉၸၢင်ႈၸွႆႈလိူဝ်ႁဝ်းၼင်ႇၵဝ်ႇဢႃႈ။ ထိုင်တီႈႁဝ်းတူၵ်းၵိၼ်းတူၵ်းသင်မႃးၼႆႉၵေႃႈ မၼ်းယင်းၸၢင်ႈမႃးၸွႆႈ ပိူၼ်ႈၵႆႉဝႃႈလႆႈၼိမိတ်ႈ ဢၼ်ဝႃႈၼၼ်ႉၼႃႇ။ ပေႃးၸမ်မိူင်းလႅင်းမႃး ႁဝ်းတေဢွၵ်ႇတႃႈဢွၵ်ႇတၢင်းၼႆသင် ႁဝ်းတေၵႂႃႇႁႆႈၵႂႃႇသူၼ်ၵႂႃႇၼႃးၼႆသင်ၼႆ မၼ်းၸၢင်ႈၺႃး မၼ်းၸၢင်ႈမႃးပျႃးၼႄႁဝ်းဝႃႈ မၼ်းပဵၼ်ၸိူင်ႉၼႆ ႁဝ်းၵေႃႈတေလႆႈသတိၼၼ်ႉၼႃႇ။ ၽီမၢင်ၸိူဝ်ႉမၢင်မဵဝ်း ဢၼ်လီၵေႃႈ မၼ်းယင်းၸၢင်ႈၸွႆႈႁဝ်းၼင်ႇၵဝ်ႇဢႃႈ ပေႃးႁဝ်းပဵၼ်ၵူၼ်းလီ။ ပေႃးႁဝ်းပဵၼ်ၵူၼ်းလီၼႆ ၼႆႉယူႇတီႈလႂ်ၼႆၵေႃႈ ၽီဢမ်ႇၶႂ်ႈယူႇဢႃႈ။ မဵဝ်းၽီလီၼႆႉ ၶဝ်လိုပ်ႈဢႃႈ ပေႃးၵူၼ်းလီ။ ၵွပ်ႈပိူဝ်ႈၼၼ်ၼႃႇ ႁဝ်းဝႃႈ ပုၼ်ႈၽွၼ်းပႆ ပုၼ်ႈၽွၼ်းမၼ်း ပုၼ်ႈၽွၼ်းၼႃႈႁေႃတေႃႇႁိူၼ်းၼႆၵေႃႈ ပဵၼ်ၸိူင်ႉၼၼ်ၵႃႈႁဝ်းဝႃႈ။ မၼ်းမီးယူႇ ၼႂ်းငဝ်ႈၼႂ်းၵၢင်ၼႂ်းၽၢႆၼၼ်ႉၼႃႇ။ ပုၼ်ႈတၢင်းလုၵ်ႈဢွၼ်ႇၼၼ်ႉၼႆႉ ပေႃးထိုင်ဢႃႇယု 10 24 25 ၼႆၵေႃႈ မၼ်းယဝ်ႉဢႃႈ။ ပေႃး 26 ပူၼ်ႉၵႂႃႇၼႆၵေႃႈ မၼ်းလူဝ်ႇပွႆႇ ၶဝ်လူဝ်ႇတႄႇၼႃႈႁေႃတေႃႇႁိူၼ်းၵႂႃႇ။ တႃႇတေႁဵတ်းတီႈသၢင်ႈ မိူဝ်ႈဢၼ်တိုၼ်းၽွင်းႁဵတ်းၽွင်းသၢင်ႈဢႃႈ။ ပေႃးဢႃႇယု 25 20 ပၢႆ တေႃႇထိုင် 50 ၼႆႉ မီးလုၵ်ႈမီးလၢင်းၵေႃႈ တိုၵ်ႉၽွင်းလူဝ်ႇႁဵတ်းလူဝ်ႇႁႃ မၼ်းလၢႆသူပ်းလၢႆတွင်ႉယဝ်ႉလူး။ ပေႃးပဵၼ်ၼၼ်ယဝ်ႉ ပေႃးထိုင်ၶိင်ႇမိူဝ်ႈၶၢဝ်းယၢမ်း ဢႃႇယု 50 ၵေႃႈ လူဝ်ႇၵိုတ်းပႅတ်ႈမူတ်းဢႃႈ လွင်ႈႁေႃလွင်ႈႁိူၼ်းၼႆႉ။ ပေႃး 50 ပူၼ်ႉၼႆႉ မၼ်းလူဝ်ႇႁဵတ်းသုၼ်ႇတူဝ်ၵႂႃႇၼႆႉ လူႇလႆႈၼမ်ၵေႃႈ လူႇၵေႇၵေႇ ပၼ်လႆႈၼမ်ၵေႃႈ ပၼ်ၵေႇၵေႇၵေႃႈလႆႈ။ လွင်ႈတၢင်းသႃႇၵ လွင်ႈတၢင်းလူႇတၢင်းတၢၼ်းၼၼ်ႉ ဢမ်ႇၸႂ်ႈဝႃႈ လူႇတီႈႁုၼ်ၸႃႇ ႁုၼ်ၸႃႇၵူၺ်းၼင်ႇၵဝ်ႇ။ လူဝ်ႇလႆႈမီးၸႂ်မဵတ်ႉတႃႇ ႁၵ်ႉဢီးလူ သတ်ႉတဝႃႇတင်းမူတ်းတင်းသဵင်ႈ ႁႂ်ႈလႆႈမီးသိၼ်သီႇလ တီႈၵေႇသုတ်းမၼ်း ႁႃႈသဵၼ်ႈၼႆႉမီး ပႅတ်ႇသဵၼ်ႈၼႆသင် ၵႆႉၵႆႉဝၼ်းသိၼ်ဝၼ်းထမ်းမၼ်း ၵႂႃႇၼွၼ်းဝတ်ႉၼွၼ်းဝႃး သၢင်ႈၵိုဝ်းၵမ်တြႃးၼႆသင် ၸိူဝ်းၼႆႉ လိူၵ်ႈတီႈမၼ်းၼင်ႇၵဝ်ႇၶႃႈ။ ပေႃးဢမ်ႇၺႃးတီႈမၼ်း ပေႃးသမ်ႉၵႂႃႇၼွၼ်းဝတ်ႉတႄႉ မၼ်းၵႂႃႇၼင်ႈ ၵႂႃႇၼွၼ်းၶူၼ်ဢႃႈ။ ပေႃးပိူၼ်ႈၼင်ႈတြႃးမၼ်း ပေႃးပိူၼ်ႈဝႆႈၽြႃးမၼ်း သမ်ႉၵႂႃႇၼွၼ်းလပ်းတႄႉၼႃႇ။ ဢမ်ႇႁဵတ်းတႄႉ ၼွၼ်းဢဝ်တႄႉဢႃႈ။ တီႈၼၼ်ႈတႄႉ ဢမ်ႇသၢင်ႇထုၵ်ႇ လူဝ်ႇလိူၵ်ႈတီႈမၼ်း ႁဵတ်းၵၢၼ်လီၼႆႉ။ ပေႃးတေၵႂႃႇၼွၼ်းတီႈၼၼ်ႈၵူၺ်းၼႆၵေႃႈ ယူႇႁိူၼ်းႁဝ်းၵေႃႈ ယင်းလီလီဢႃႈ။ ၵမ်ႈၼမ်ပဵၼ်ၸိူင်ႉၼၼ်ၼေႃႈ ၵႂႃႇဝတ်ႉၵႂႃႇဝႃး ၵႂႃႇဢုပ်ႇၵႂႃႇဢူဝ်းၵၼ်ၼႆႉ ယူႇတီႈဝတ်ႉသမ်ႉ ဢုပ်ႇလွင်ႈႁိူၼ်းၸိူင်ႉၼၼ်ၼႃႇ ဢမ်ႇသၢင်ႇထုၵ်ႇၼၼ်ႉၼႃႇ။ ယူႇတီႈဝတ်ႉၵေႃႈ လူဝ်ႇႁဵတ်းၵၢၼ်ဝတ်ႉၼႃႇ မၼ်းလူဝ်ႇလိူၵ်ႈတီႈလိူၵ်ႈတၢင်းမၼ်းၼင်ႇၵဝ်ႇ ယူႇၼႆႉၵေႃႈ သင်ဝႃႈ ယွႆႈဢၼ်လႂ်ၼၼ်ႉ မဵဝ်းလႂ်မဵဝ်းၼၼ်ႉ မဵဝ်းသင်ႇၶႃႇရႁၢၼ်းၼႆႉၵေႃႈ မၼ်းၵေႃႈမီးၼႃႈတီႈပုၼ်ႈၽွၼ်း ၶွင်ၽႂ်ၶွင်မၼ်း ၵူႈၵေႃႉၵေႃႉ။ ၵူၼ်းႁဝ်းၼႆႉ မၼ်းမီးၼႃႈတီႈပုၼ်ႈၽွၼ်းၼႆႉ မၼ်းမီး ၵူၺ်းၵႃႈ ႁႂ်ႈႁဝ်းလႆႈႁူႉတူဝ်ဝႃႈ မိူဝ်ႈၶၢဝ်းယၢမ်းဢၼ်ႁဝ်းထုၵ်ႇလီမီးပုၼ်ႈၽွၼ်း ဝူတ်ႈတြႃးတဵၼ်ႈႁဝ်းလႆႈႁဵတ်းဝႆႉၼၼ်ႉၼႆႉၵေႃႈ သႂ်ႇမၼ်းမူတ်းမူတ်း။ ၵူၺ်းၵႃႈ ႁဝ်းၵုမ်ႇၵႃႈတီႈမဝ်းယူႇ ၼႂ်းႁဝ်းၶႃႈၸိူင်ႉၼႆၼႆႉ မဝ်းယူႇၼႂ်းဢႃႇယုင်ႇၵႃႇမၵုင်ႇၸိူင်ႉၼႆတႄႉၼႆၵေႃႈ တေမဝ်းတေႃႇၸူဝ်ႈသုတ်းပၢၼ်ၼႆႉၵေႃႈ မၼ်းဢမ်ႇသၢင်ႇထုၵ်ႇၼင်ႇၵဝ်ႇ။ မိူဝ်ႈမဝ်းၵေႃႈမဝ်း ၸၢင်ႈႁဵတ်းႁိုဝ် ၸိူင်ႉတေႁဵတ်းဝႆႉယဝ်ႉလူး။ ၵေႃႈၵႃႈလႆႈမဝ်းၸွမ်း ပဵၼ်ပွၵ်ႈပဵၼ်ၵမ်း ထိုင်ၶိင်ႇၶႃႈၶၢဝ်းယၢမ်း လူဝ်ႇပွႆႇၵေႃႈလူဝ်ႇပွႆႇ လူဝ်ႇၸၢင်ႈၵေႃႈလူဝ်ႇၸၢင်ႈၼၼ်ႉၼႃႇ။ ၸင်ႇဝႃႈ မိူဝ်ႈမီးၶိင်ႇၶႃႈၶၢဝ်းယၢမ်းၼၼ်ႉၼႆႉ ၵူၼ်းႁဝ်းၼႆႉ ႁူႉဝႃႈႁဵတ်းၵၢၼ်သၢင်ႈသၢင်ႈဝႃႈၼၼ်ႉ တေႃးသၼႆႉ မၼ်းႁူႉဝႃႈမၼ်းမီးဢႃႈ လေႃးၽမၼ်းၵေႃႈမီးၼမ် တေႃးသၵေႃႈမီးၼမ်ဢႃႈ။ လေႃးၽၶႂ်ႈလႆႈယဝ်ႉ မေႃဢိမ်ႇမေႃတိူၵ်ႈ ၵေႃႈလႆႈ ပေႃးဝၼ်းၼိုင်ႈၸဝ်ႉၸဝ်ႉမႃးၼႆႉ ႁဝ်းယၢမ်ႈႁႃလႆႈယူႇမၢၼ်ႇမၢၼ်ႇ ႁဝ်းၵႂႃႇတီႈလႂ်ၵေႃႈ ယၢမ်ႈလႆႈငိုၼ်းလႆႈတွင်းသေႇသေႇၼႆႉ ႁဝ်းဝႃႈၵပ်းၵၢႆႇၵူၼ်းႁိူၼ်းၼၼ်ႉ ယူႇလၢႆလႄႈ ၽေးၽႆးမၼ်းၼမ် ၵိလေႇသႃႇမၼ်း ပၼ်ႇႁွပ်ႈတူဝ်ဝႆႉသေႇသေႇၼၼ်ႉၼႃႇ။ ၸင်ႇဝႃႈ ၽြႃးပဵၼ်ၸဝ်ႈဝႃႈ ပေႃးႁႂ်ႈသၢင်ႇထုၵ်ႇလႆႈၶဝ်ႈမႃးၼႂ်းသႃႇသၼႃႇၼႆႉ သၢင်ႇထုၵ်ႇလိူဝ်ပိူၼ်ႈၼႃႇ။ ပေႃးဢမ်ႇမီးလုၵ်ႈမီးလၢင်း မီးလွင်ႈတၢင်းၶွင်ၶမ် မီးၽူဝ်မီးမေးတႄႉၵေႃႈ ၶဝ်ႈမႃးၼႂ်းသႃႇသၼႃႇၼႆႉ သၢင်ႇထုၵ်ႇလိူဝ်ပိူၼ်ႈၼႆၼႃႇ။ ႁဵတ်းဢၼ်လႂ်ၵေႃႈ မၼ်းထၢင်ႇႁၢင်ႈ ပေႃးယူႇၼႂ်းႁေႃၼႂ်းႁိူၼ်းၼႆႉ ပိူၼ်ႈႁဵတ်း ႁဝ်းၵေႃႈၵႃႈလႆႈႁဵတ်း ၵႃႈလႆႈၽိတ်းၵႂႃႇၸွမ်းပိူၼ်ႈၼၼ်ႉၼႃႇ။ တေႃႈႁဝ်းတေၵႂႃႇၶတ်းပိူၼ်ႈၵေႃႈ သမ်ႉဢမ်ႇလႆႈ။ ၵူၺ်းၵႃႈ ၸိူဝ်းတီႈမၼ်းမီးယဝ်ႉလူး တေလႆႈႁဵတ်းႁိုဝ် မီးၵေႃႈ ၵႃႈတေလႆႈႁပ်ႉပုၼ်ႈၽွၼ်းၵႂႃႇၸိူင်ႉၼၼ်ဝႃႈ တေလႆႈႁပ်ႉဝူတ်ႈတြႃးၵႂႃႇ တေႃႇထိုင်ဝူတ်ႈတြႃးၸဝ်ႈၵဝ်ႇၼႆႉ ပေႃးပူၼ်ႉၵႂႃႇ ၵေႃႈ ၼႂ်းထမ်ႇမတႃႇၶွင်လူၵ်ႈလေႃးၵႃႉၼၼ်ႉၼႆႉၵေႃႈ ပေႃးယၢမ်ႈလႆႈသေႇသေႇ ပေႃးဢမ်ႇလႆႈမႃးၼႆႉ ပဵၼ်တေႃးသၸႂ်လမ်ဢႃႈ။ ဢမ်ႇထုၵ်ႇၽိတ်းၵေႃႈၽိတ်းၵၼ် ဢမ်ႇထုၵ်ႇမေႃးၵေႃႈမေႃးၵၼ်ၼႃႇ။ ၵွပ်ႈပိူဝ်ႈလွင်ႈယူႇလွင်ႈသဝ်း လွင်ႈၵိၼ်လွင်ႈဝႃႈၼႆႉ ပေႃးမၼ်းဢမ်ႇမၢၼ်ႇမႃး ႁဵတ်းဢၼ်လႂ်ၵေႃႈ ယၢပ်ႇယဵၼ်းမႃးၼႆၼႆႉၵေႃႈ ထိုင်တီႈငိုၼ်းၶမ်းမၼ်းလႆမႃးလႆ လႆႈဢွၵ်ႇသမ်ႉၼမ် လႆႈၶဝ်ႈသမ်ႉၵေႇ ပေႃးပဵၼ်ၸိူင်ႉၼၼ်မႃးၼႆၵေႃႈ ပေႃႈမႄႈၵေႃႈ ယူႇယူႇၵေႃႈ ၸၢင်ႈၽိတ်းၵၼ်ၼႃႇ။ လုၵ်ႈလႄႈပေႃႈမႄႈၼႆႉၵေႃႈ ၸၢင်ႈၽိတ်းၵၼ်ၼႃႇ။ မဵဝ်းဝႃႈ ယူႇႁိူၼ်းၵၢၼ်လဵဝ်ၵၼ်ၼၼ်ႉ လုၵ်ႈလၢင်းပေႃႈမႄႈၵေႃႈ ၸၢင်ႈၽိတ်းၵၼ်မႃး ၸၢင်ႈမေႃးၵၼ်မႃး။ ၶႂ်ႈလႆႈၶႂ်ႈႁဵတ်းယူႇ ၵူၺ်းၵႃႈသမ်ႉ ဢမ်ႇၸၢင်ႈၵႂႃႇႁဵတ်းတီႈႁိုဝ် ဢမ်ႇၸၢင်ႈၵႂႃႇႁဵတ်းတီႈလႂ်လူး တေႃးသၵေႃႈႁိုဝ်ၵေႃႈ ယူႇလႆႈလႄႈ ၵွပ်ႈပိူဝ်ႈလေႃးၽ ၸင်ႇလႆႈၵိူတ်ႇတေႃးသ။ မီးလွင်ႈတၢင်းၸႂ်ၽိတ်းၸႂ်လမ် ၵွပ်ႈပိူဝ်ႈၵိူတ်ႇတေႃးသၼႆႉ ၸင်ႇလႆႈၵိူတ်ႇမေႃးႁ။ မေႃးႁၼႆႉ ႁၼ်ၽိတ်းဢႃႈ ႁၼ်ၽိတ်းဝႃႈၸိူင်ႉႁိုဝ်ၼႆ ဢၼ်တူဝ်ၸဝ်ႈၵဝ်ႇၼႆႉ လူဝ်ႇလႆႈငိုၼ်းမႃးတႄႉ ၽိတ်းၵေႃႈယဝ်ႉဝႃႈ ဢမ်ႇပဵၼ်သင်။ မၼ်းတေလႆႈငိုၼ်းမႃးၼမ်ၼမ်ၼႆ ဝူၼ်ႉၸိူင်ႉၼၼ်ၼႆႉၼႃႇ။ ၵေႃႈလႆႈထိုင်တီႈ ယၢမ်ႈႁဵတ်းယူႇသေႇသေႇ ယၢမ်ႈႁဵတ်းၽိတ်း ပေႃးႁဵတ်းယူဝ်းယူဝ်းၼႆႉ မၼ်းၼၢၼ်းလူင် မၼ်းၼၢၼ်းမီးငိုၼ်းမီးၶမ်းၼႃႇ။ ပေႃးႁဵတ်းမၢၼ်ႇမၢၼ်ႇၼၼ်ႉ ပေႃးႁဵတ်းမၢၼ်ႇၼႆႉ ၸဵဝ်းမီးၼၼ်ႉၼႃႇ။ ၵူၼ်းႁဝ်းၼႂ်းလူၵ်ႈလေႃးၵၼႆႉ ၵမ်ႈၼမ်မၼ်းပဵၼ်ၸိူင်ႉၼၼ်ၼေႃႈ။ ပေႃးႁဵတ်းယူႇၸွမ်းသိၼ်ၸွမ်းထမ်းၼႆႉ မၼ်းပေႃးယူႇပေႃးၵိၼ်ၼႆၼႃႇ။ မၢင်ၵေႃႉၵေႃႈ တေႃႇတေယူႇပေႃးၵိၼ်ၵႂႃႇၵူၺ်းၼႆၼႃႇ။ မၼ်းမီးလိူဝ်ၼႆၼႃႇ။ ပေႃးပဵၼ်ၼၼ် မေႃးႁ လူဝ်ႇႁဵတ်းၽိတ်းၼၼ်ႉၼႃႇ။ ပေႃးႁဵတ်းၽိတ်းမႃးယဝ်ႉၼႆႉ လပ်းသိင်ႇၽိတ်းလႄႈ လူဝ်ႇယၢမ်ႈဢဝ်ၼႃႇ။ ၼႆႉႁဵတ်းၵႂႃႇ ပေႃးယၢမ်ႈယၢမ်ႈၵႂႃႇတိၵ်းတိၵ်းၼႆႉ မၼ်းပဵၼ်မိူၼ်ၼင်ႇပဵၼ်ၶွင်လဵၼ်ႈၵႂႃႇယဝ်ႉ။ မိူၼ်ၼင်ႇ ဝူၼ်ႉဝႃႈမၼ်းမီးၵႃႈမီးၶၼ်သင်ဢႃႈ ဢၼ်ၽိတ်းၼႆႉ ၽႂ်ႁဵတ်းမိူဝ်ႈလႂ်ၵေႃႈႁဵတ်းလႆႈ။ ပေႃးယၢမ်ႈႁဵတ်းဢိတ်းဢိတ်းၵေႃႈ ဝၼ်းၼႃႈမႃး မၼ်းတေႁဵတ်းၼမ်ၼမ်။ ယၢမ်ႈလၵ်ႉဢိတ်းဢိတ်းၼႆၵေႃႈ ဝၼ်းၼႃႈမႃး မၼ်းတေလၵ်ႉၼမ်ၼမ်ဢႃႈ။ ယၢမ်ႈမေႃဢဝ်သၢၵ်ႈသၢႆၸႂ် ပိူၼ်ႈၶၢတ်ႇလဵၵ်ႉလဵၵ်ႉၼႆၵေႃႈ ပေႃးမၼ်းၵႆႉႁဵတ်းယူႇသေႇသေႇၼႆၵေႃႈ ဝၼ်းၼႃႈမႃးၼႆႉ မၼ်းတေဢဝ်ဢသၢၵ်ႈဢၼ်ယႂ်ႇဢၼ်လူင် ၶၢတ်ႇတၢႆၼင်ႇၵဝ်ႇ။ လီၵူဝ် လွင်ႈတၢင်းယၢမ်ႈမၼ်းဝႃႈၼၼ်ႉ ဢၼ်လီၼၼ်ႉ မၼ်းလီယၢမ်ႈၼၼ်ႉၼႃႇ သွင်ဝႃႈ လွင်ႈလီတႄႉလီယၢမ်ႈ လွင်ႈဢမ်ႇလီတႄႉ မၼ်းလီယၢမ်ႈ။ ဢီႈလွၼ်ႉၼိုင်ႈၵူၺ်းၵေႃႈ ပေႃးဝႃႈမၼ်းပဵၼ်လွင်ႈၽိတ်းၼႆတႄႉၵေႃႈ မၼ်းလီႁဵတ်းၼၼ်ႉ။ ၵေႃႈၼႆသင် ၵေႃႈၼႆ ဢတ္တမႃႇၼ တိတ်ႉထိၼႆႉ ၵိူတ်ႇယဝ်ႉၼႃႇ။ ၶဝ်မေႃႁဵတ်းတေႃႇမေႃႁႃၼႆႉ ပဵၼ်ၸိူင်ႉၼႆၵႂႃႇမူတ်း ၼႂ်းလူၵ်ႈလေႃးၵၼႆႉ မီးၵႂႃႇၶွႆႈပိူၼ်ႈ ပိူၼ်ႈမၢၵ်ႈမီးလီပဵၼ်ၼၼ်ႉ ပေႃးမၼ်းလႆႈမႃးလူၺ်ႈတြႃး လႆႈမႃးလူၺ်ႈၽိတ်းသိၼ်ၽိတ်းထမ်းၼႆႉ မီးၵႂႃႇၶွႆႈပိူၼ်ႈ။ မၼ်းလီၶွႆႈ တႃႇၵိၼ် ၽြႃးပဵၼ်ၸဝ်ႈၼႆႉဝႃႈၸိူင်ႉၼႆ ဢၼ်ပိူၼ်ႈမၢၵ်ႈမီးလီပဵၼ်ၼၼ်ႉ ပေႃးမၼ်းႁႃမႃးလူၺ်ႈ ဢမ်ႇၸႂ်ႈ သမ်ႇမႃႇဝႃႇၸႃႇ သမ်ႇမႃႇၵမ်ႇမၼ်ႇတ သမ်ႇမႃႇဢႃႇၸီႇဝ ဢၼ်ဝႃႈၼၼ်ႉ ယႃႇပေသေလၢႆဝႃႈ ယႃႇပေသေလၢႆၶႂ်ႈလႆႈ ယႃႇပေသေလၢႆၶႂ်ႈၸၢမ်ႇ ယႃႇပေသေလၢႆၶႂ်ႈၵိၼ်ဝႃႈ။ တႃႇပေႃးတေၸၢမ်ႇတေၵိၼ်မဵဝ်းၼၼ်ႉၼၼ်ႉ တႃႇၵိၼ်ထၢၼ်ႇၽႆး ယင်းတေမႅၼ်ႈလိူဝ်သေ တေၵိၼ်မဵဝ်းၼၼ်ႉဝႃႈ ၽြႃးပဵၼ်ၸဝ်ႈဝႃႈထိုင်ၼၼ်ၼႆ။ ၵွပ်ႈပိူဝ်ႈသင်လႃႇ လွင်ႈတၢင်းၽိတ်းၸိူဝ်းၼၼ်ႉၼၼ်ႉ ၽွၼ်းဢၵျူဝ်းမၼ်းၼႆႉ မၼ်းတေလႆႈၶၢမ်ႇမၼ်းၼႃႇ။ ဝၼ်းၼႃႈထႃႈပၢၼ်မၼ်းၼႆႉ မၼ်းတေၵႂႃႇတူၵ်းဢပႄႇသီႇပုမ်ႇမီးမၼ်းမၼ်းၼႃႇ ၽြႃးပဵၼ်ၸဝ်ႈဝႃႈ။ မၼ်းပျေႃႇလႆႈပျေႃႇၼႂ်းၸၢတ်ႈၼႆႉၵူၺ်း ပေႃးႁဝ်းပျေႃႇ ပိူၼ်ႈသမ်ႉတုၵ်ႉၶၼႆ ႁဝ်းၵႂႃႇၼႄၸၢၵ်ႈပိူၼ်ႈၼႃႇ။ မိူဝ်ႈလဵဝ်မၼ်းပဵၼ်ၸိူင်ႉၼၼ် မူတ်းမူတ်းလူး။ လႄႈၵေႃႈ ဝၼ်းၼၼ်ႉ ပေႃးပဵၼ်ၸိူင်ႉၼၼ်ၼႆ ဢေႇဝီႇသေလၢႆဝႃႈ ဢၼ်ပိူၼ်ႈမၢၵ်ႈမီးလီပဵၼ်ၵေႃႈ လွင်ႈၶွင်ပိူၼ်ႈဝႃႈ ႁဝ်းၵေႃႈမီးၼႃႈတီႈပုၼ်ႈၽွၼ်း ႁဝ်းသိုဝ်ႉၵေႃႈ ႁဝ်းၵေႃႈႁဵတ်း ႁႂ်ႈမၼ်းလီတီႈသုတ်း။ ဢၼ်ၼမ်လွင်ႈၼႆႉ ပေႃးယူႇပေႃးၵိၼ်ၼႆႉ ႁဝ်းဢမ်ႇမီးၼီႈမီးသိၼ် ႁဝ်းဢမ်ႇၵႂႃႇထုၵ်ႇၼီႈၽႂ်ၼႆၵေႃႈ ၵတ်းယဵၼ်ယဝ်ႉဢႃႈ။ ၵူၼ်းႁဝ်းၵေႃႈ မၼ်းတေယူႇလႆႈမွၵ်ႈၵႃႈႁိုဝ်ၼႆႉ ဢသၢၵ်ႈၵူၼ်းႁဝ်းၼႆႉ ၵမ်းပေႃးယဝ်ႉၵေႃႈ တေတၢႆၵၼ်ၼႃႇ။ ဢၼ်လီၵႂႃႇၸွမ်းႁဝ်းၼႆႉ လွင်ႈသင်လႃႇ ဢၼ်လီၵႂႃႇ လီလႄႈႁၢႆႉၼၼ်ႉၼႃႇ လီၵႂႃႇ ႁဝ်းႁဵတ်းသင်ဝႆႉၵေႃႈ ဢၼ်ၼၼ်ႉၼႃႇ တေမိူဝ်းၸွမ်းႁဝ်း။ ၽႂ်သမ်ႉတေၶၢမ်ႇလႃႇ လုၵ်ႈႁဝ်းဢႃႈ တေမႃးၶၢမ်ႇပၼ် လၢၼ်ႁဝ်းတေမႃးၶၢမ်ႇပၼ် ပေႃႈမႄႈႁဝ်းတေၶၢမ်ႇပၼ်ႁဝ်းဢႃႈ ၶုၼ် ပူႇၵႄႇပူႇၵၢင်ႉ တႆးၵေႃႉႁဝ်းတေၶၢမ်ႇပၼ်ႁဝ်းဢႃႈ ၽူဝ်ႁဝ်းမေးႁဝ်းတေၶၢမ်ႇဢႃႈ ၶၢမ်ႇ ၽႂ်ႁဵတ်းၵေႃႈမၼ်းလႆႈၼႆႉ ၸင်ႇဝႃႈလွင်ႈတၢင်းလီၼႆႉ မၼ်းလႆႈမႃးယွၼ်ႉပိူဝ်ႈဝႃႈမၼ်းတေၸၢမ်ႇပူၺ်ႈၼႂ်းဢႃႇရုင်ႇၵႃႇမၵုင်ႇ မၼ်းတိတ်းလွင်ႈဢၼ်ၸၢမ်ႇပူၺ်ႈ မၼ်းတိတ်းပျေႃႇတိတ်းမူၼ်ႈတိတ်းသိူဝ်းၼၼ်ႉၼႃႇ။ ၸင်ႇဝႃႈ လေႃးၽၼႆႉ ဢပျတ်ႈမၼ်းၵေႇ ၵူၺ်းၵႃႈမၼ်းၼၢၼ်းႁၢႆဝႃႈ လေႃးၽၼႆႉ မၼ်းႁၢႆငၢႆႈငၢႆႈဝႃႈ။ ၵူၺ်းၵႃႈတေႃးသၼႆႉၼႆႉ ဢပျတ်ႈမၼ်းၼမ် ၵူၺ်းၵႃႈႁၢႆဝႆးၼႃႇဝႃႈ။ မိူဝ်ႈမၼ်းမႆႈ မၼ်းၵိုင်ႉၵၢင်ႉမႆႈ ၵမ်းပေႃးၵတ်းၵတ်းယဵၼ်ယဵၼ်ၵေႃႈ ၵမ်းပေႃးယဵၼ်ဢႃႈ။ ၸင်ႇဝႃႈ တေႃးသ ဢပျတ်ႈမၼ်းၼမ်ယူႇ ၵူၺ်းၵႃႈမၼ်းႁၢႆဝႆးဝႃႈ။ မိူၼ်တုၵ်ႉၶ ၸဵပ်းၼႃႇ ၶၢၼ်ၸႂ်ၼႃႇ ပေႃးယိူၼ်ႉတႄႉတႄႉၵေႃႈ ၵမ်းပေႃးႁၢႆဢႃႈ။ ဢၼ်ပျေႃႇဢၼ်မူၼ်ႈၼႆႉ တူၺ်းလူး ႁဝ်းဢမ်ႇတၼ်းႁူႉတူဝ်ၼႃႇ ႁဝ်းပၢႆႈသေႇသေႇလူးၼႆႉ။ ဢၼ်ႁဝ်းႁူႉၵႂၢမ်းမႃးၼႆႉ မၼ်းၵူၼ်ႈ မၼ်းၶိုၼ်ႈ မၼ်းမူၺ်ႇ မၼ်းၸဵပ်း မၼ်းၵႅၼ်ႇၼႆႉ ႁဝ်းပၢႆႈဢွၵ်ႇလီလီလူး။ တူဝ်ဢမ်ႇပၢႆႈၵေႃႈ ၸႂ်ပၢႆႈလူး။ ဢၼ်ၼၼ်ႉ ႁဝ်းဢမ်ႇတၼ်းႁၼ်မၼ်းၼႃႇ။ ဢပျၢတ်ႈမၼ်း ၵေႇသေတႃႉၼႆၵေႃႈ မၼ်းၼၢၼ်းႁၢႆၼႃႇဝႃႈ။ ၵူၼ်းႁဝ်းၼႂ်းလူၵ်ႈလေႃးၵႃႉၼႆႉသင် ၵူၼ်းႁဝ်းၼႂ်းမိူင်းမိူဝ်ႈလဵဝ်ၼၼ်ႉၼႆႉသင် ၼႆၵေႃႈ လႆႈၵေႃႈ ဢွၼ်ၵၼ်ၵႂႃႇႁဵတ်းၵၢၼ်ဝၢၼ်ႈပိူၼ်ႈမိူင်းပိူၼ်ႈ ၵွပ်ႈပိူဝ်ႈသင်ၼႃႇ ၵွပ်ႈပိူဝ်ႈၶႂ်ႈလႆႈငိုၼ်းၼမ်ၼမ်။ ပေႃးထိုင်တီႈၵႂႃႇယူႇတႄႉတႄႉၼႆႉ မၢင်ၵေႃႉသမ်ႉလႆႈငိုၼ်း ထိုင်တီႈလီပွၵ်ႈမႃးတႄႉၼႆႉ ၵႃႈၵႃႈဢမ်ႇမီး။ ပေႃးၵူၼ်းၶီဢဝ်ၶီလႄႈၼႃႇ မိူဝ်ႈလီၵႂႃႇၼႆႉ ဢၢပ်ႈမိူၼ်ၼင်ႇ တေႁႃလႆႈငိုၼ်းၼမ်ၼႃႇ ဢၢပ်ႈတေသူင်ႇမႃးတိၵ်းတိၵ်း။ ပေႃးထိုင်ၵႂႃႇတႄႉၼႆႉ သမ်ႉၵႂႃႇၸပ်းၸူႉၸပ်းၸိူင်း ၵႂႃႇတႄႇၼႃႈႁေႃတေႃႇႁိူၼ်းၵႂႃႇ ႁဵတ်းၵၢၼ်ဝၢၼ်ႈမိူင်းပိူၼ်ႈ ဝႃႈၼၼ် မၼ်းဢမ်ႇၸႂ်ႈမိူၼ်မိူင်းႁဝ်း။ ပေႃးႁဝ်းမီးၺၢၼ်ႇပိင်ႇၺႃႇ ဝႃႈၼၼ် ႁဵတ်းၵၢၼ်မိူင်းႁဝ်းၵေႃႈ ၶိုၼ်ႈယႂ်ႇ။ ႁဵတ်းၵၢၼ်ဝၢၼ်ႈမိူင်းပိူၼ်ႈ ဝႃႈၼၼ် မၼ်းလႆႈငိုၼ်းၼမ်မူတ်းသေတႃႉၼႆၵေႃႈ ၵႃႈႁႅင်းမၼ်းလႆႈၼမ်မူတ်းသေတႃႉၼႆၵေႃႈ ၵၢၼ်ႁဝ်းၵႂႃႇၶႃႈထွင်ႈလူး တီႈသဵင်ႈၵႃႈႁိုဝ်။ ၵၢၼ်ၼမ်ႉၵႃႈၾႆးၼမ်လူး ၼမ်ႉႁဝ်းယင်းလႆႈသိုဝ်ႉၵိၼ်ၼေႃႈ ၵႂႃႇႁဵတ်းၵၢၼ်ၼၼ်ႉ ၶဝ်ႈလႆႈသိုဝ်ႉၵိၼ်ၼေႃႈ။ ၵမ်းပေႃးဢၼ်ႁဝ်းမီးဝတ်းမီးဝႂ်ၼၼ်ႉ ဢၼ်ႁဝ်းမီးၽၢတ်ႉသပွတ်ႉၵေႃႈယဝ်ႉဢႃႈ ပေႃးမီးဝတ်းမီးဝႂ်ၼႆ ပေႃးပိူၼ်ႈမႃးၸႅတ်ႈၼႆ ႁဝ်းဢမ်ႇလႆႈပၢႆႈဢႃႈ။ ၵူၺ်းၵႃႈ ၵမ်ႈၼမ် ၵူၼ်းမီးဝတ်းမီးဝႂ်ၼၼ်ႉ ဢၼ်ၸႃႉပဵၼ်ႁူဝ်ၼႃႈႁဝ်းၼၼ်ႉ ပေႃးပိူၼ်ႈလႆႈငိုၼ်းမႃး ပိူၼ်ႈသမ်ႉဢမ်ႇပၼ်ႁဝ်း ၵၢၼ်ၼႆႉ ပိူၼ်ႈႁႂ်ႈႁဵတ်းတဵမ်တီႈဢႃႈ။ ၵၢၼ်ၼႆႉ ႁဝ်းသမ်ႉတေၵႂႃႇတၢင်ႇလႆႈလႄႈ ပိူၼ်ႈၸၢင်ႈတၢင်ႇဢႃႈ။ မၼ်းလီပိူင်ၼိုင်ႈတီႈဝႃႈ ဢမ်ႇလႆႈသႂ်ႇဝူၵ်ႈသႂ်ႇဝႂ် ၵူၺ်းၵႃႈ ပေႃးပိူၼ်ႈတေမႃးႁႃယၢပ်ႇၼႆ လူဝ်ႇပၢႆႈဝႃႈ မၼ်းၵေႃႈႁဵတ်းၼႃႇ။ ၵေႃႈလႄႈ ၵူၼ်းဢၼ်ႁဵတ်းဝတ်းႁဵတ်းဝႂ်ဢၼ်ၼႆႉၶႃႈ ၵႃႈၶၼ်ငိုၼ်းမၼ်းၼမ်မူတ်းသေတႃႉၼႆၵေႃႈ ရၢင်းဝၼ်းမၼ်းၼမ်မူတ်းသေတႃႉၼႆၵေႃႈ ၵူၺ်းၵႃႈ ဝတ်းမၼ်းၼမ်ၼႃႇ ၵမ်းဝတ်းဢၼ်ၼႆႉ ၵမ်းဝတ်းဢၼ်ၼၼ်ႉၼႆ လႆႈယိၼ်းၸိူင်ႉၼၼ်ၼႃႇ။ ထိုင်တီႈႁၵ်းတႂ်ႈႁၵ်းၼိူဝ်တႄႉ ငိုၼ်းၼႆႉ မၼ်းလိူဝ်သေဢိတ်းဝႃႈ။ ၸင်ႇဝႃႈ ပေႃးမီးပိင်ႇၺႃႇၼႆ ႁဝ်းယူႇဝၢၼ်ႈမိူင်း ႁဝ်းၵေႃႈၶိုၼ်ႈယႂ်ႇလူင် ပေႃးမေႃယူႇ ပေႃးၽွမ်ႉသဵင်ပဵင်းပၢၵ်ႇၵၼ် ယူႇၵႂႃႇ ၼႆတႄႉၵေႃႈ ၵေႃႈၶႅမ်ႉယူႇ။ ၵူၺ်းၵႃႈ ပေႃးယူႇၵႂႃႇယဝ်ႉၼႆၶႃႈ ဢႅဝ်ႇဢႅဝ်ႇလဵၼ်ႈလဵၼ်ႈလႄႈလႄႈ ၵိၼ်လဝ်ႈမဝ်းယႃႈ ၸိူင်ႉၼႆၼႆ သမ်ႉမႃးဢဝ်ငိုၼ်းၼႂ်းႁေႃၼႂ်းႁိူၼ်း တိၵ်းတိၵ်းၼႆတႄႉ ၵေႃႈဢမ်ႇလီယူႇၼင်ႇၵဝ်ႇ။ ၼၼ်ႉၵေႃႈ ၵႂႃႇယူႇမိူင်းပိူၼ်ႈၼႆႉၵေႃႈ တၢမ်ႇလႆႈၵဝ်ႈပေႃႈၵဝ်ႈမႄႈၵေႃႈ သၵ်းသႃႇၼင်ႇၵဝ်ႇ။ တႄႉၵေႃႈ ၵႃႈဢၼ်တီႈႁဝ်းပဵၼ်ၵူၼ်းလီ ၵူၼ်းတႄႇၼႃႈႁေႃတေႃႇႁိူၼ်းၼၼ်ႉၼႆႉ ပေႃးမႃးထတ်းသၢင်တူၺ်းၼႆႉ ၵႂႃႇၵေႃႈလႆႈၵေႃႈၵႂႃႇ ပေႃးၵႂႃႇလႆႈ ဢသင်မိူၼ်တီႈ ဝၢၼ်ႈမိူင်းဢၼ်တီႈႁဝ်းၵႂႃႇၼႆႉ ႁဝ်းၵေႃႈ ပွၵ်ႈမႃးဢၢပ်ႈမိူၼ်ၼင်ႇ ပေႃးတေပဵၼ်ဝဵင်းလူင်ဢႃႈ တီႈတႄႉမၼ်းမႃးၸႂ်ႈ မၢင်ၵေႃႉပွၵ်ႈမႃး ယင်းမီးၵႃႈၵႃးၵွၼ်ႇၼႃႇ မႃးဢဝ်ၵႃႈၵႃးတီႈႁိူၼ်းထႅင်ႈၼႃႇ မၢင်ၵေႃႉၵေႃႈလႆႈၼမ်ႉမႅၼ်ႈမၼ်းထႅင်ႈၼႃႇ မီးလုၵ်ႈမီးလၢင်း ပွႆႇဝႆႉတီႈႁိူၼ်းၼႆႉ သွင်သၢမ်ၵေႃႉၼႆႉ ပေႃးၵႂႃႇမိူင်းထႆး မၼ်းၵေႃႈမီးယဝ်ႉ သွင်သၢမ်ၵေႃႉၼႆႉယဝ်ႉဢႃႈ ပွႆႇလုၵ်ႈ ပွၵ်ႈမႃးတၢင်းႁေႃတၢင်းႁိူၼ်းၼႆႉ ႁဵတ်းႁႂ်ႈၵူၼ်းထဝ်ႈတုၵ်ႉၶၼၼ်ႉၼႃႇ။ ၵူၼ်းထဝ်ႈၵေႃႈ တေႁဵတ်းတြႃး တေႁဵတ်းၵၢၼ်လီတႄႉတႄႉၵေႃႈ ဢမ်ႇၸၢင်ႈႁဵတ်း လူဝ်ႇတူၺ်းလုၵ်ႈ လူဝ်ႇတူၺ်းလၢၼ်ဝႃႈ သမ်ႉပဵၼ်တႄႉၸိူင်ႉၼၼ်ၼေႃႈ။ မၼ်းပဵၼ်ၸိူင်ႉၼၼ်ၵႂႃႇတိၵ်းတိၵ်းဢႃႈ ၼႂ်းလူၵ်ႈလေႃးၵႃႉၼႆႉ။ ပေႃးႁဝ်းမေႃယူႇမေႃသဝ်းၼႆႉ ပဵၼ်မဵဝ်းႁိုဝ် ယူႇၸိူင်ႉႁိုဝ်ၼႆၵေႃႈ မၼ်းၵတ်းယဵၼ်။ ဢၼ်လမ်ႇလွင်ႈမၼ်းတႄႉ ႁဝ်းလူဝ်ႇမေႃယူႇမေႃသဝ်း မေႃၸၢင်ႈမေႃတိုဝ်းၵမ် ၼႂ်းၽဝၸၢတ်ႈပၢၼ်ၼိုင်ႈ ဢမ်ႇမျၢတ်ႈၵေႃႈ ယႃႇပေသုမ်းတိုၼ်း။ ၵိူတ်ႇမႃးၽဝၸၢတ်ႈၼႆႉၼႆႉ ဢၼ်ၵၢၼ်ႁဝ်းမႃးႁဵတ်းၵၢၼ်တြႃးၼႆႉ ၽွၼ်းဢၵျူဝ်းမၼ်းသမ်ႉပဵၼ်သင် ႁဵတ်းသင်သမ်ႉလူဝ်ႇႁဵတ်းလႃႇ ႁဵတ်းသင်သမ်ႉလူဝ်ႇၸၢင်ႈတိုဝ်းၵမ်လႃႇ။ ၵွပ်ႈဝႃႈ မၼ်းပဵၼ်ၶေႃႈလမ်ႇလွင်ႈ တီႈပုတ်ႉထၽြႃးပဵၼ်ၸဝ်ႈႁဝ်း လႆႈသင်ႇလႆႈသွၼ်ဝႆႉ ၼႂ်းၶၢဝ်းတၢင်း 45 ဝႃႇ လုမ်းလုမ်းၼၼ်ႉ ဢဝ်ထမ်းၵႂၢမ်းသွၼ် မႃးသင်ႇမႃးသွၼ်ၸီႉႁဝ်း ႁႂ်ႈႁဝ်းပေႃးလႆႈဢွၵ်ႇပူၼ်ႉမူၼ်ႉလွတ်ႈ။ ယေးၸူးၶွင်ပုတ်ႉထၽြႃးပဵၼ်ၸဝ်ႈႁဝ်းတႄႉၼႆႉၵေႃႈ ၶႂ်ႈဝေႇၼေယျသတ်ႉတဝႃႇ တင်းမူတ်းတင်းသဵင်ႈၼႆႉ ထိုင်ၼိပ်ႉပၢၼ်ႇတီႈၵတ်းယဵၼ်ၼႃႇ။ မၼ်းတေလႆႈပူၼ်ႉတုၵ်ႉၶလႆႈၼၼ်ႉၼႃႇ၊ ပေႃးဢမ်ႇပႆႇထိုင် ပႆႇပိၵ်ႉဢပႄႇသီႇၽုမ်ႇမီးလႆႈၼႆႉ မၼ်းတေလႆႈတၢႆဢဝ်ၵိူတ်ႇ ၵိူတ်ႇယဝ်ႉတၢႆၼႆႉ ဢမ်ႇႁူႉပိူင်ႁိုဝ်လူး။ ၵွပ်ႈပိူဝ်ႈၼၼ် ပေႃးႁဝ်းယၢင်ႈၸွမ်းသဵၼ်ႈတၢင်းပုတ်ႉထၼႆႉၵေႃႈ ႁဝ်းတေပူၼ်ႉတုၵ်ႉၶလႆႈ။ ပေႃးႁဝ်းသၢၼ်ၶတ်းပုတ်ႉထၼႆႉၵေႃႈ ႁဝ်းထိုင်တေပူၼ်ႉတုၵ်ႉၶလႆႈ၊ ႁဝ်းတေၸူမ်ယူႇၼႂ်းဢပႄႇသီႇၽုမ်ႇမီးယူႇလီလီဢႃႈ။ မၼ်းၶၢၼ်ၸႂ်ၼႃႇလူး ဢပႄႇသီႇၽုမ်ႇမီးၼႆႉ မၼ်းဢမ်ႇၸႂ်ႈငၢႆႈငၢႆႈလူး။ ၶုမ်တီႈၼိုင်ႈ ၶုမ်မႁႃႇဢဝေႇၸီႇ ပႅတ်ႇၶုမ်ၼၼ်ႉ ၶုမ်တီႈၼိုင်ႈၼႆႉၼႃႇ ပေႃးယူႇၼႆႉၵေႃႈႁိုဝ်လႃႇ 1 ဝၼ်းၶဝ် ၼႆႉပဵၼ်ယူႇ 10 လၢၼ်ႉပီမိူင်းၵူၼ်းၼႃႇ 1 ဝၼ်းၶဝ်ၼႆႉ ပေႃးဝႃႈ ၵူပ်ႉၵူပ်ႉၵူပ်ႉၵႂႃႇ ၼိုင်ႈၶုမ် သွင်ၶုမ် သၢမ်ၶုမ်ၵႂႃႇၸိူင်ႉၼႆ မၼ်းတေၶၢၼ်ၸႂ်ၵေႃႈၵေႃႈႁိုဝ်လႃႇ ၵွပ်ႈပိူဝ်ႈမၼ်းမီးတႄႉ မၼ်းဢမ်ႇၸႂ်ႈဝႃႈပဵၼ်ဢပုမ်ႇ ဢမ်ႇၸႂ်ႈ ၽြႃးပဵၼ်ၸဝ်ႈႁေႃးဝႆႉၼၼ်ႉၼႃႇ ၵွပ်ႈပိူဝ်ႈဢီးလူႁဝ်းၼၼ်ႉၼႃႇ ပေႃးႁဝ်းႁဵတ်းမိူၵ်ႈႁဵတ်းဢမ်ႇလီ ႁဝ်းတေလူင်းတၢင်းတႂ်ႈၼႃႈ ပေႃးၶႂ်ႈပူၼ်ႉတႄႉ ဢၼ်လၢႆးပူၼ်ႉမၼ်းၼၼ်ႉ ပေႃးဝႃႈမၼ်းယင်းတိုၵ်ႉမီးၵႃႈ မၼ်းတေဢမ်ႇပူၼ်ႉဝႃႈ။ ၵၢမ်ႇလီၵေႃႈ ၵႂႃႇပဵၼ်ၽီပဵၼ်ၵူၼ်းၼႃႇ၊ ပေႃးယင်းပိုင်ႈဢိင်ၵၢမ်ႇယူႇ ၵၢမ်ႇၶၢဝ်ၼၼ်ႉၼႃႇ ၶိုၼ်းၵိူတ်ႇပဵၼ်ၵူၼ်းၼႆႉ ၽီဝႃႈ။ ၵၢမ်ႇလမ်ၼႆႉ သမ်ႉတူၵ်းၵႂႃႇပဵၼ်သီႇၽုမ်ႇမီႇဝႃႈ။ ၵၢမ်ႇဢမ်ႇၶၢဝ်ဢမ်ႇလမ်ၼႆႉ သမ်ႉၵႂႃႇပဵၼ်သၢင်ဝႃႈ။ ပေႃးဝႃႈယင်းတိုၵ်ႉၸွမ်းၵၢမ်ႇယူႇ ၽြႃးပဵၼ်ၸဝ်ႈၼႆႉ တတ်းလႄႈ ယႃႇပေၸွမ်းမၼ်း ယႃႇပေၶႂ်ႈလႆႈ ယႃႇပေမွင်းသူးတွင်း ၶႂ်ႈပဵၼ်ၵူၼ်းလီၽီမႅတ်ႈၼၼ်ႉၼႃႇ ပွင်ႇဝႃႈၸိူင်ႉၼၼ် ယႃႇပေႁဵတ်း။ ပေႃးဝႃႈ ဢၵုသူဝ်ႇ တီႈယၢမ်ႈႁဵတ်းၼၼ်ႉ ပွႆႇ ၽိုၵ်းႁဵတ်းၵုသူဝ်ႇလႄႈ ပေႃးထိုင်တီႈမီးၵုသူဝ်ႇယဝ်ႉၼႆ ၽြႃးပဵၼ်ၸဝ်ႈၼႃႇ ထိုင်တီႈမီးၵုသူဝ်ႇယဝ်ႉၼႆ ႁိုဝ်လႄႈ ၵုသူဝ်ႇမၼ်းသမ်ႉတေ တူဝ်တွၼ်းၼႆႉ ၼႆႉႁဵတ်းထႅင်ႈလႄႈ လွင်ႈတၢင်းတႃႇၼ သီႇလ သမထ မၼ်းမႅၼ်ႈလိူဝ်တင်းမူတ်းတင်းပိုၵ်းတင်းသဵင်ႈၼႆႉ ဝိပသ်သၼႃႇ မၼ်းတေတတ်းၵၢမ်ႇပႅတ်ႈမူတ်းမူတ်းသဵင်ႈသဵင်ႈ တေဢမ်ႇလႆႈၵိူတ်ႇထဝ်ႈပဵၼ်တၢႆၼႆႉ။ ၼႆႉ ၽြႃးပဵၼ်ၸဝ်ႈႁေႃးဝႆႉ တႅင်ႇတႅင်ႇလႅင်းလႅင်း ႁဝ်းၵေႃႈလူဝ်ႇယၢင်ႈၸွမ်းသဵၼ်ႈတၢင်းပုတ်ႉထ။ ပေႃးယၢင်ႈၸွမ်းသဵၼ်ႈတၢင်းပုတ်ႉထၼႆ ႁဝ်းဢမ်ႇတုၵ်ႉၶ ႁဝ်းတေပူၼ်ႉတၢင်းတုၵ်ႉၶလႆႈ။ တႃႇတေယွမ်း ယၢင်ႈၸွမ်းသဵၼ်ႈတၢင်းပုတ်ႉထၵေႃႈၼႆႉ တေလႆႈမီးသမ်ႇမႃႇတိတ်ႉထိၼၼ်ႉၼႃႇ တၢင်းႁၼ်ဢၼ်မၢၼ်ႇမႅၼ်ႈ သမ်ႇမႃႇသင်ႇၵပ်ႉပ တၢင်းဝူၼ်ႉဢၼ်မၢၼ်ႇမႅၼ်ႈၼႆႉ သွင်ပိူင်ၼႆႉ ႁၼ်ဝႃႈသင်ၼႆ ဢၼ်တီႈဢၼ်ႁဝ်း ယႂ်ႇမႃး ၵိူတ်ႇမႃးယႂ်ႇမႃး တေႃႇထိုင်မိူဝ်ႈလဵဝ်ၼႆႉ မၼ်းပဵၼ်တီႈပိုင်ႈဢိင်ၸူဝ်ႈၶၢဝ်း တီႈတႄႉၼႆႉ မၼ်းဢမ်ႇၸႂ်ႈတႄႉ။ ယႃႇပေလူင်တူဝ်လိုမ်းၶိင်း ယႃႇပေယူႇလူၺ်ႈၵႂၢမ်းပမႃႇတ ဝႃႈႁဝ်းတေဢမ်ႇမေႃထဝ်ႈ၊ ယႃႇပေထၢင်ႇဝႃႈႁဝ်းတေဢမ်ႇမေႃပဵၼ်မေႃၸဵပ်း၊ ယႃႇပေထၢင်ႇဝႃႈႁဝ်းတေဢမ်ႇမေႃတၢႆ။ ယၢင်ႇၼႆႉ ယႃႇပေထၢင်ႇဝႃႈ ႁဝ်းထူပ်းၺႃးၵၼ်ၼႆႉၵေႃႈ တိုၼ်းတေဢမ်ႇမီးၽၢတ်ႇၵၼ်ၼႆႉ မၼ်းဢမ်ႇပဵၼ်လႆႈ။ ထူပ်းၺႃးၵၼ်ၵေႃႈ တိုၼ်းတေလႆႈၽၢတ်ႇၵၼ်ၼႃႇ။ ဢမ်ႇၽၢတ်ႇလီၵေႃႈ ၽၢတ်ႇတၢႆၼၼ်ႉၼႃႇ ၵူၼ်းႁဝ်းၼႆႉ။ ယႃႇပေယူႇလူၺ်ႈၵႂၢမ်းပမႃႇတဝႃႈ ဢၼ်လႂ်ႁဝ်းဢမ်ႇပႆႇယၢမ်ႈႁဵတ်းဝႆႉၼၼ်ႉၼႆႉ ႁဝ်းလူဝ်ႇၽိုၵ်းဝႃႈ ႁဝ်းလူဝ်ႇႁဵတ်းဝႃႈ။ ပေႃးႁဝ်းတၢႆမႃး ႁဝ်းၸင်ႇတေဢမ်ႇၵိုတ်းၽိတ်းဝႃႈ ပေႃးမိူဝ်ႈႁဝ်းတေတၢႆမႃး ၼၼ်ႉၵေႃႈ မိူဝ်ႈဢၼ်ႁဝ်းဢမ်ႇၸၢင်ႈႁဵတ်း မိူဝ်ႈႁဝ်းတၢႆၼွၼ်းငၢႆၵိၼ်ၼမ်ႉမႃးၼၼ်ႉ ႁဝ်းၸင်ႇတေလႆႈဢဝ် ပဵၼ်တြႃးႁဝ်းဝႃႈ ၸင်ႇတေလႆႈပဵၼ်တီႈပိုင်ႈဢိင်ႁဝ်းလႆႈဝႃႈ။ တီႈၵႄႇသုတ်းမၼ်း လွင်ႈတႃႇၼ သီႇလ သမထ ၸိူဝ်းၼႆႉၵေႃႈ ထိုင်တီႈဢမ်ႇလႆႈႁဵတ်းဝိပသ်သၼႃႇၼႆၵေႃႈ ဢေႃႈ ၵဝ်ၵိူတ်ႇမႃး ၽဝၸၢတ်ႈၼႆႉၵေႃႈ ၵဝ်ၵေႃႈလႆႈလူႇလႆႈတၢၼ်းယူႇလူး ၼႆၼႃႇ။ ၵုသူဝ်ႇၵဝ်ႇ တီႈယၢမ်ႈႁဵတ်းဝႆႉၵေႃႈ ႁႂ်ႈပႂ်ႉပႃးၸွမ်းလူႇသေႇသေႇဝႃႈ ႁႂ်ႈၶုၵ်းၸႂ်လႆႈတၢင်းလီတိၵ်းတိၵ်းဝႃႈ ယႃႇပေၶုၵ်းၸႂ်လႆႈဝႃႈ လွင်ႈတၢင်းဢမ်ႇလီၼၼ်ႉ။ ၵူၺ်းၵႃႈ ၶႂ်ႈပဵၼ်ၸိူင်ႉၵေႃႈယဝ်ႉ လွင်ႈတၢင်းတႃႇၼ သီႇလ ဢၼ်ဝႃႈၼၼ်ႉ ပေႃးႁဝ်းဢမ်ႇမႃးၽိုၵ်းၼင်ႈၽႃႇဝၼႃႇၼႆၼႆႉ ပေႃးထိုင်တီႈမိူဝ်ႈမၼ်းၸဵပ်းမၼ်းၶၢၼ်ၸႂ်မႃးၼႆၼႆႉ မၼ်းလိုမ်းမူတ်းဢႃႈ။ မၼ်းၶုၵ်းၸႂ်လႆႈ တၢင်းလီဢၼ်မၼ်းလႆႈႁဵတ်းဝႆႉၼၼ်ႉ။ ၵူၺ်းၵႃႈ ပေႃးမႃးၼင်ႈတြႃးၼႆၸိုင် မၼ်းတုၵ်ႉၶမႃးၵႃႈႁိုဝ်ၼႆၵေႃႈ ႁဝ်းဢမ်ႇၵူဝ် ဢမ်ႇၵၢၼ်ႉ ဢမ်ႇၶၢၼ်ႉ ဢမ်ႇလိုမ်း။ ၸဵပ်းၵေႃႈၸဵပ်း တုၵ်ႉၶၵေႃႈၵေႃႈယဝ်ႉ မၼ်းဢမ်ႇၸႂ်ႈၶွင်ႁဝ်းလူး ဢၼတ်ႉတ။ ပေႃးႁဵတ်းၸိူင်ႉၼၼ်မႃးယဝ်ႉၼႆၼႆႉ မၼ်းၽိုၵ်းဝႆႉယဝ်ႉၼႃႇ မၼ်းၶႂ်ႈမႃးၸိုဝ်ႈမႃးလွၵ်းလႆႈလၢႆးၼႆ ပေႃးသိတိမၼ်းဢမ်ႇၸႂ်ႈၶွင်ႁဝ်းလူး ႁဝ်းသမ်ႉတေ ယႃၵေႃႈတိူဝ်ႉၵေႃႈလူး ၸႂ်လီဝႃႈမၼ်း ယႃၵေႃႈယႃဝႃႈ ၵူၺ်းၵႃႈယႃၵေႃႈဢမ်ႇႁၢႆ။ မၢင်ၸိူဝ်ႉမၢင်လွင်ႈ ယႃၵေႃႈႁၢႆ ဢမ်ႇယႃၵေႃႈႁၢႆ၊ ယေႃးၵႃႇမၢင်မဵဝ်း ယႃၵေႃႈတၢႆ ဢမ်ႇယႃၵေႃႈတၢႆ၊ ယေႃးၵႃႇမၢင်မဵဝ်းၼႆႉ ပေႃးဢမ်ႇယႃသမ်ႉဢမ်ႇႁၢႆ။ ယေႃးၵႃႇၵိလေႇသႃႇၼႆႉ ပေႃးႁဝ်းဢမ်ႇယႃၼႆႉ တိုၼ်းဢမ်ႇႁၢႆ၊ မၼ်းတေၸွမ်းႁဝ်းၵႂႃႇ ၵူႈၽဝၸၢတ်ႈပၢၼ်ၼႃႇ မၼ်းဢမ်ႇၸႂ်ႈၸၢတ်ႈၼႆႉၵူၺ်း။ ယေႃးၵႃႇၵိူတ်ႇထဝ်ႈပဵၼ်တၢႆၼႆႉ ယႃၵေႃႈတၢႆ ဢမ်ႇယႃၵေႃႈ မၼ်းတိုၼ်းတေတၢႆဢႃႈ။ လွင်ႈတၢင်းၵိူတ်ႇထဝ်ႈပဵၼ်တၢႆၼၼ်ႉ မၼ်းပဵၼ်ၸိူင်ႉၼၼ်ၵႃႈ။ ယေႃးၵႃႇဝႃႈၼၼ်ႉ မၢင်ၸိူဝ်ႉမၢင်မဵဝ်းၼႆႉၵေႃႈ မၼ်းၵေႃႈတေလႆႈယႃလႆႈတူၺ်းၼင်ႇၶဝ်။ ၵူၺ်းၵႃႈ ထိုင်တီႈမၼ်းပေႃးယႃဢမ်ႇလႆႈမႃးယဝ်ႉၼႆၵေႃႈ ၵမ်းလိုၼ်းသုတ်းမႃးၼၼ်ႉ ဢၼ်တေလႆႈပိုင်ႈတႄႉတႄႉ ပဵၼ်ႁိုဝ်လႃႇ။ ဢတ်ႉတႁိ ဢတ်ႉတၼေႃး ၼႃႇထေႃး ဢမ်ႇပိုင်ႈဝႆႉလႆႈ။ ပေႃးယႃမၼ်းၵတ်ႉၶႅၼ်ႇၼၼ်ႉၼၼ်ႉၼႆ သႃႇဝုၼ်ႇပိူၼ်ႈတၢႆ ၶုၼ်ဝၢၼ်ႈၶုၼ်မိူင်း ဢၼ်တီႈပိူၼ်ႈမီးငိုၼ်းမီးၶမ်းၵေႃႈ ပိူၼ်ႈတၢႆဢႃႈ ပိူၼ်ႈထဝ်ႈဢိၵ်ႇပွၵ်ႈဢႃႈ ပေႃးမၼ်းမီး ထဝ်ႈတူၺ်းၵေႃႈႁၼ်ယဝ်ႉၼႃႇ။ ၵမ်ႈၼမ်ၼႆႉ ၵူၼ်းမၢၵ်ႈမီးလီပဵၼ်ၼၼ်ႉ ယေႃးၵႃႇၶႅၼ်ႇၼမ်ဢႃႈ။ ၵူၼ်းလီပဵၼ်သမ်ႇမႃႇသႃႇဝုၼ်ႇ ပဵၼ်မေႃယႃၼၼ်ႉၵေႃႈ ယေႃးၵႃႇၶႅၼ်ႇၼမ်ဢႃႈ။ ၸွင်ႇၽႂ်ပူၼ်ႉလႆႈလႃႇ။ မီးယႃႈယႃၵတ်ႉၶႅၼ်ႇသိုဝ်ႈ ၼႂ်းလုမ်ႈၾႃႉၼႆႉ ၶဝ်ဢမ်ႇပူၼ်ႉလႆႈၼင်ႇၵဝ်ႇလူးၼၼ်ႉ တၢင်းထဝ်ႈ၊ ဢမ်ႇပူၼ်ႉလႆႈၼင်ႇၵဝ်ႇလူးၼၼ်ႉ တၢင်းပဵၼ်၊ ဢမ်ႇပူၼ်ႉလႆႈၼင်ႇၵဝ်ႇလူးၼၼ်ႉ တၢင်းတၢႆ။ ပေႃးယႃၶဝ်လႄႈ ၵိၼ်ယဝ်ႉလႄႈ မၼ်းထဝ်ႈလႄႈၵေႃႈ တေသိုဝ်ႉမႃးၵိၼ်ယူႇ။ ၵိၼ်ယဝ်ႉ မၼ်းတေဢမ်ႇၸဵပ်း ဢမ်ႇမႆႈ ဢမ်ႇၶႆႈပွၵ်ႈၼႆၵေႃႈ လီၶတ်းၸႂ်လႄႈ သိုဝ်ႉမႃးၵိၼ်ယူႇ။ ၵိၼ်ယဝ်ႉ တေဢမ်ႇတၢႆၼႆၵေႃႈ လီၶတ်းၸႂ်လႄႈ သိုဝ်ႉမႃးၵိၼ်ၼင်ႇၵဝ်ႇ။ ဢၼ်ၼႆႉ ႁဝ်းဝႃႈ တိူၵ်ႈတိူၵ်ႈမၼ်းၼႃႇ။ မၢင်ၽဝ်ႇမၢင်ပွၵ်ႈၼႆႉ ဢီႈသင်ၵေႃႈ ႁဝ်းပိုင်ႈဢိင် ယႃႈယႃပိုင်ႈဢိင် သႃႇဝုၼ်ႇသႃႇမႃႉ တီႈတီႈၼႆႉ ဢၼ်ၼႆႉ ႁဝ်းဝႃႈ ၵမ်းတိူၵ်ႈတိူၵ်ႈမၼ်းၵႃႈ။ ဢၼ်ၼႆႉ ႁဝ်းမႃးၽိုၵ်းၵၢၼ်တြႃးၼႆႉ ၽိုၵ်းပူၼ်ႉတၢၼ်ႇတီႈပိုင်ႈဢိင်ၸဝ်ႈၵဝ်ႇ လူဝ်ႇလႆႈမေႃဝႆႉဝၢင်းၸႂ်ဢႃႈ။ ၼႆႉဝႃႈ ၵွင်ၼၵ်းလူင်လူး ႁဝ်းယၢၵ်ႇဝႆႉတိၵ်းတိၵ်းၵေႃႈ မၼ်းၵေႃႈၼၵ်းဢေႃႈ။ မၼ်းပဵၼ်မဵဝ်းၶွင်တူႇၶွင်ၼဝ်ႈ မၼ်းၵိၼ်ယူႇတင်းဝၼ်းတင်းၶိုၼ်း ႁဝ်းသမ်ႉၶႂ်ႈႁႂ်ႈလီယူႇတိၵ်းတိၵ်းလႃႈ။ မိူၼ်ႁိူၼ်းၼႃႇ မူတ်ႉပူၵ်ႇမူင်ႈမႅင်း မၼ်းသႂ်ႇၵိၼ်ယူႇတင်းဝၼ်းတင်းဝၼ်းၼႃႇ မၼ်းတေၶၢမ်ႇၵေႃႈဢမ်ႇလႆႈ ပေႃးဝႃႈယွႆႈသၢင်ႈၼမ်ၶိုၼ်ႈၼမ်ၶိုၼ်ႈမႃးၼႆၵေႃႈ ဢၼ်ၼၼ်ႉဢမ်ႇမိူၼ်ၵဝ်ႇ။ မူတ်ႉပူၵ်ႇမူင်ႈမႅင်း မၼ်းသႂ်ႇမႃးၵေႃႈ မၼ်းၵေႃႈပင်းလႆႈၼႃႇ မၼ်းၵေႃႈလူႉလႆႈၼႃႇ မၼ်းတေယူႇထႃႇဝရႃႉလႆႈၵေႃႈဢမ်ႇၸႂ်ႈ။ ၵွပ်ႈပိူဝ်ႈၼၼ်လႄႈ ၽြႃးပဵၼ်ၸဝ်ႈဝႃႈ တိုၼ်ႇလႆႈယဝ်ႉ တိုၼ်ႇလႆႈယဝ်ႉ ႁႃတူၺ်းဝႆးဝႆး မိူဝ်ႈဢၼ်ႁဝ်းဢမ်ႇပႆႇၸဵပ်း ပႆႇထဝ်ႈ ပႆႇပဵၼ် ပႆႇတၢႆၸိူဝ်းၼၼ်ႉ ၽိုၵ်းဝႆႉ ၽိုၵ်းဝႆႉ ၼၼ်ႉၼႃႇ။ ၸင်ႇဝႃႈ ႁဝ်းဢွၼ်ၵၼ်မႃးၽိုၵ်းသမႃႇထိ တီႈႁၼ်တုၵ်ႉၶၼႆႉ သမႃႇသင်ႇၵပ်ႉပ ဝူၼ်ႉဝႃႈ တုၵ်ႉၶပဵၼ်ဢၼတ်ႉတ။ ဝၼ်းမိူဝ်ႈလဵဝ် ႁဝ်းဢမ်ႇပႆႇလႆႈၸႂ်ႉ တႄႉၵေႃႈ ဝၼ်းၼႃႈမႃးတႄႉ ႁဝ်းတေႁူႉၽွၼ်းမၼ်းၼႃႇ ႁဝ်းတေတၢင်ႇၵျေးၸူးမၼ်းတႄႉတႄႉ ဝၼ်းၼႃႈမႃးၼႃႇ။ ၵွပ်ႈပိူဝ်ႈ မိူဝ်ႈဢမ်ႇပႆႇပဵၼ်တိူဝ်ႉတႄႉၵေႃႈ ဢမ်ႇပႆႇႁူႉၵႃႈႁူႉၶၼ်တိူဝ်ႉ ပေႃးထိုင်တီႈပဵၼ်မႃးၼႆတႄႉၵေႃႈ မၼ်းတေႁူႉၵႃႈႁူႉၶၼ်မႃး။ ၵူၺ်းၵႃႈ ပေႃးႁဝ်းမီးလွင်ႈတၢင်းႁတ်းႁတ်းႁၢၼ်ႁၢၼ်တႄႉ ႁတ်းၸုၼ်ႉတူဝ် ၸုၼ်ႉၸႂ် ၸုၼ်ႉၸဵပ်း ၸုၼ်ႉတၢႆလႆႈတႄႉၼႆၵေႃႈ မၼ်းတိုၼ်းထၢင်ႇၸႅင်ႈၼႂ်းမိူဝ်ႈလဵဝ်ၵမ်းလဵဝ်ဢႃႈ။ ဢမ်ႇလူဝ်ႇပႂ်ႉဝႃႈၸၢတ်ႈၼႃႈ ဢမ်ႇလူဝ်ႇပႂ်ႉမိူဝ်ႈမၼ်းပဵၼ်မၼ်းထဝ်ႈဢႃႈ။ ၸင်ႇဝႃႈ ပေႃးႁတ်းတၢႆ ႁတ်းႁဵတ်း ႁတ်းၵျၢင်ႉၵိုဝ်းၵမ်ၼႆၵေႃႈ ၶတ်းၸႂ်ႁဵတ်းၵႂႃႇတိၵ်းတိၵ်း တူဝ်းတွၼ်းၵႂႃႇတိၵ်းတိၵ်း ႁိုင်ၼမ်ၶိုၼ်ႈတိၵ်းတိၵ်း ၼႆႉ ပေႃးပဵၼ်ၼၼ်ၼႆ မေႃလႆႈ။ လႄႈၵေႃႈ ၼၼ်ႉပိူင်ၼိုင်ႈမၼ်းၼႆတႄႉၵေႃႈ ၼင်ႇႁိုဝ်လႄႈ ႁဝ်းပေႃးတေဢမ်ႇလိုမ်းႁၢင်ႈလိုမ်းတူဝ်ဢႃႈ။ တူဝ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်းတႄႉၼႃႇ တင်ႈတႄႇႁဝ်းႁူႉၵႂၢမ်းမႃးတေႃႇမိူဝ်ႈလဵဝ်ၼႆႉ မၼ်းထဝ်ႈ မၼ်းပဵၼ် မၼ်းၸဵပ်း မၼ်းတေတၢႆ။ ပေႃးတေႁဵတ်းလွင်ႈတၢင်းလီၼႆႉ ယႃႇပေႁၵ်ႉမၼ်း ယႃႇပေၵူဝ်မၼ်းပဵၼ်လႆႈပဵၼ်လႆႈ ဢီႈၵူဝ်ပဵၼ်ၼၼ်ႉပဵၼ်ၼႆႉ ၸူႉၼႄ ထႃႈဝၢင်းၼႆ တူဝ်ၼၼ်ႉ ဢမ်ႇၸႂ်ႈၶွင်ႁဝ်းတႄႉ။ တႄႉၼႆႉ ပေႃးမႃးလွင်ႈၸႂ်ၼႆႉၵေႃႈ ဝူၼ်ႉၸႂ်တူၺ်းလီလီ ၵမ်းဝူၼ်ႉတၢင်းလင် ၵမ်းဝူၼ်ႉတၢင်းၼႃႈ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ တီႈမၼ်းဝူၼ်ႉတၢင်းလင်ပူၼ်ႉမႃးၼၼ်ႉ မိူၼ်ႁိုဝ်လႃႇ မိူၼ်ၵူၼ်းတၢႆၼၼ်ႉၼႃႇ မၼ်းဢဝ်ၶိုၼ်းၵေႃႈဢမ်ႇလႆႈ။ သီႇတီႈမၼ်းပေႃးသုတ်းၵႂႃႇၼႃႇ တီႈၵႂႃႇဝူၼ်ႉယူႇ ဢီႈသင်တိၵ်းတိၵ်း တုၵ်ႉၶၼိုင်ႈ ဢဝ်တုၵ်ႉၶသွင်တိၵ်းတိၵ်းၵူၺ်း။ ၼီႈၵဝ်ႇၵေႃႈ ဢမ်ႇသၢႆႈၶိုၼ်း ဢမ်ႇသၢႆႈလႆႈ ၼီႈမႂ်ႇၵေႃႈ သမ်ႉၶိုၼ်းလူဝ်ႇၶိုင်ပွင်ၵၢၼ် တႃႇတေႁဵတ်းယူႇတိၵ်းတိၵ်းဢႃႈ။ မိူၼ်ႁဝ်းၵႂႃႇဝူၼ်ႉလွင်ႈတၢင်းလင်ၼၼ်ႉၼႆႉ မိူၼ်ၼင်ႇ ၼီႈၵဝ်ႇႁဝ်းတိုၵ်ႉမီးယူႇ ႁဝ်းလူဝ်ႇသၢႆႈမၼ်းယူႇတိၵ်းတိၵ်းဢႃႈ။ ၵမ်းၼႆႉ တၢင်းလင်သုတ်းၵႂႃႇယဝ်ႉၼႆ ႁဝ်းၵႂႃႇဝူၼ်ႉတၢင်းၼႃႈ ဢၼ်ၵဝ်ႇၵေႃႈ ဢမ်ႇပႆႇသုတ်း ပေႃးလူဝ်ႇႁႃဢၼ်မႂ်ႇထႅင်ႈဢေႃႈ။ ၵမ်းပေႃးယဝ်ႉၵေႃႈ ဢမ်ႇဝူၼ်ႉသင်။ ၸိူင်ႉၼႆ ၵေႃႈႁူႉႁူႉႁၼ်တၼ်းၸွမ်းၸႂ်မၼ်းၼႃႇ တီႈမၼ်းပဵၼ်ယူႇ။ သမႃႇထိ တီႈၼႆႈ ႁၼ်ဢၼ်မၢၼ်ႇမႅၼ်ႈၼၼ်ႉၼႃႇ။ ဢေႃႈ မိူဝ်ႈလဵဝ် တီႈမႂ်းႁၼ်ယူႇၼႆႉ တီႈမႂ်းပဵၼ်ယူႇၼႆႉ မၼ်းပဵၼ်ၸိူင်ႉၼၼ်ၸိူင်ႉၼႆ ဢမ်ႇထုၵ်ႇလီဝူၼ်ႉယဝ်ႉၼႆ။ ယႃႇပေဝူၼ်ႉတႄႉၵေႃႈ ဢမ်ႇဝႃႈၼင်ႇၵဝ်ႇ မၼ်းထုၵ်ႇလီဝူၼ်ႉယဝ်ႉၼေႃႈၼႆ။ တၢင်းလင်ပူၼ်ႉမႃးၼႆႉ မိူၼ်ၵူၼ်းတၢႆၵူၺ်းလူး ဢဝ်ၶိုၼ်းလႆႈယူႇႁႃႉၼႆ။ ဢမ်ႇလႆႈ သမ်ႉတေဝူၼ်ႉပွင်ႇသင်ၼၼ်ႉ ပေႃးဢမ်ႇဢဝ်လႆႈၼႆ။ သမ်ႉထၢမ်မႃးၼႆ သမ်ႉတွပ်ႇမႃးၼႆ ၶိုၼ်းၼၼ်ႉၼႆ ဝိပသ်သၼႃႇမႃး မၼ်းပဵၼ်ၸိူင်ႉၼၼ်။ ၵမ်းၼႆႉ လွင်ႈတၢင်းၼႃႈၼၼ်ႉလူးၼႆ သမ်ႉဝူၼ်ႉလီလီလႃႈ။ ၵူၼ်းႁဝ်းပေႃးႁူႉလွင်ႈတၢင်းၼႃႈတႄႉ ၽႂ်ၵေႃႈတေဢမ်ႇတုၵ်ႉၶယဝ်ႉ။ ပေႃးမၼ်းႁူႉဝႆႉလွင်ႈတၢင်းၼႃႈတႄႉ ၵွပ်ႈဝႃႈမၼ်းဢမ်ႇႁူႉၼၼ်ႉၼႃႇ မၼ်းၸင်ႇတေတုၵ်ႉၶ။ မိူၼ်ၵူၼ်းၼွၼ်းလပ်းၼႆႉ ဝူၼ်ႉလွင်ႈတၢင်းၼႃႈၼႆႉ ၸွင်ႇမီးသင်ၵေႃႈဢမ်ႇၸႂ်ႈ။ ပေႃးဝႃႈၵမ်ႈၼမ်ၵူၼ်းႁဝ်းၼႆႉ ဝူၼ်ႉတၢင်းလင်ဢဝ်မႃးပဵၼ်တုၵ်ႉၶ၊ ဝူၼ်ႉလွင်ႈတၢင်းၼႃႈဢဝ်မႃးပဵၼ်လွင်ႈပျေႃႇလွင်ႈမူၼ်ႈလွင်ႈသိူဝ်းၼႆႉၼႃႇ။ တၢင်းၼႃႈတႄႉ တေၶႅမ်ႉဢႃႈ တေလီလိူဝ်ၼႆႉဢႃႈ။ ႁဝ်းဝႃႈမိူၼ်ၵူၼ်းလေႃးၵၼႆႉ မိူဝ်ႈဢမ်ႇပႆႇႁူႉၼႆႉၵေႃႈ မၼ်းၵေႃႈၵႂႃႇၸွမ်း လႆၸွမ်းၼမ်ႉၼၼ်ႉၼႃႇသေ မိူဝ်ႈဢမ်ႇပႆႇႁူႉ။ ၵူၼ်းဢၼ်တေတႄႇၼႃႈႁေႃတေႃႇႁိူၼ်းၼၼ်ႉၼႃႇ ၵူၼ်းႁေႃမၼ်းၵေႃႈ ယၢမ်ႈပဵၼ်မႃးလူး။ ထၢင်ႇဝႃႈ ၵႂႃႇတၢင်းၼႃႈ တေလီလိူဝ်သေတၢင်းလင် ယၢမ်ႈပဵၼ်ၸိူင်ႉၼၼ်မႃးၼႃႇ။ တီႈတႄႉမၼ်းၵေႃႈ ဢမ်ႇပိူင်ႈၵၼ်ၼႃႇ၊ ၵႂႃႇတၢင်းလႂ်ၵေႃႈ မၼ်းၵေႃႈပဵၼ်ဢၼ်တုၵ်ႉၶ တီႈတႄႉၵူၺ်းဢႃႈ။ ဢၼ်ဝႃႈပျေႃႇ ဢၼ်ဝႃႈသိူဝ်းသႃႇၼႆႉ မၼ်းဢမ်ႇမီး၊ မၼ်းပဵၼ်ဢၼ်တုၵ်ႉၶ တီႈတႄႉၵူၺ်း။ ၵမ်းလိုၼ်းသုတ်းမႃးၵေႃႈ ၶိင်ႇၶႃႈၶၢဝ်းယၢမ်းပူၼ်ႉၵႂႃႇ လွၵ်းလွၵ်းလၢႆလၢႆ သေၶိင်ႇသေၶၢဝ်းသေယၢမ်းၵႂႃႇလႄႈ မီးဢၵျူဝ်းၽွၼ်းလီသင်ၼၼ်ႉၼႃႇ။ ၵၢၼ်ဢၼ်ႁဝ်းထၢင်ႇယူႇတၢင်းၼႃႈၼၼ်ႉ မၼ်းပဵၼ်တုၵ်ႉၶသဵင်ႈသဵင်ႈ မၼ်းပဵၼ်သုၶဢိတ်း။ ပၢႆၵူၼ်းၵေႃႈ ႁႃၵူၼ်းဝႆႉၼင်ႇၵဝ်ႇ၊ ပၢႆၽူဝ်ပၢႆမေးၵေႃႈ ႁႃၽူဝ်ႁႃမေးဝႆႉၼင်ႇၵဝ်ႇ၊ ပၢႆတီႈပၢႆတၢင်းၵေႃႈ ႁႃတီႈႁႃတၢင်းဝႆႉၼင်ႇၵဝ်ႇ၊ ပၢႆၵူၼ်းၵေႃႈ သမ်ႉၶိုၼ်းၵႂႃႇႁႃၵူၼ်းဝႆႉၼင်ႇၵဝ်ႇ။ မၼ်းၵေႃႈ တေဢမ်ႇပူၼ်ႉတၢင်းတုၵ်ႉၶလႆႈၼႃႇ။ ပေႃးပဵၼ်ၸိူင်ႉၼၼ် ၸင်ႇဝႃႈ လွင်ႈတၢင်းၼႃႈပူၼ်ႉမႃး လွင်ႈတၢင်းလင်ပူၼ်ႉမႃး လွင်ႈတၢင်းၼႃႈ တီႈဢၼ်ပႆႇထိုင်ၼၼ်ႉ ယႃႇပေထၢင်ႇဝႃႈ မၼ်းမိူၼ်ၼင်ႇမိူင်းၽီမိူင်း လီပျေႃႇလီမူၼ်ႈ ၸႂ်ႈ တၢင်းၼႃႈၼၼ်ႉ ၸႂ်ႁဝ်းၼႆႉ ႁဝ်းဝူၼ်ႉဝႆႉၸိူင်ႉၼၼ်ၼေႃႈ။ တၢင်းၼႃႈၼႆႉ မၼ်းလီၵႅမ်ႉ မၼ်းလီလီ မၼ်းလီပျေႃႇ မၼ်းလီမူၼ်ႈ မၼ်းလီၵတ်းယဵၼ်ၼႆ ႁဝ်းဝူၼ်ႉဝႆႉၸိူင်ႉၼၼ် လွင်ႈဢၼ်တၢင်းၼႃႈၼၼ်ႉ တီႈတႄႉ ပေႃးပဵၼ်တႄႉ ၵၼ်ႁူပ်ႉတႄႉ မၼ်းၵတ်းယဵၼ် မၼ်းၵေႃႈဢမ်ႇပိူင်ႈၵၼ်ဢၼ်ၵဝ်ႇ မၼ်းပဵၼ်ၸိူင်ႉၼၼ်။ ၵေႃႈၼႆ ဢၼ်တီႈမၼ်းဝူၼ်ႉသင်လႃးလႃးၼၼ်ႉလူး ၼႆသေ တေႁဵတ်းၵၢၼ်ၼေႃႈ သမ်ႉဝူၼ်ႉလႆႈလီႁဵတ်းႁိုဝ်။ တွင်းပိူၼ်ႈႁဵတ်းႁႆႈႁဵတ်းသူၼ်ႁဵတ်းၼႃး ပိူၼ်ႈယင်းလူဝ်ႇလႆႈဝူၼ်ႉ လူဝ်ႇလႆႈႁဵတ်းၵၢၼ်မၼ်းၸိုင် ၵွႆႈထႆၼႃးလူးၼႆ သမ်ႉၵႂႃႇၼွၼ်းၼႆ ဢမ်ႇလႆႈလူး။ ၵႂႃႇၽုၵ်ႇၵႂႃႇသွမ်ႈၼႆ ႁမ်ႉႁဵတ်းသင်ၵေႃႈ တေႁဵတ်းႁိုဝ်လႃႇ လူဝ်ႇဢုပ်ႇၶဝ်ႈဝႆႉၼႃႇ။ ဢမ်ႇဝူၼ်ႉသင်လႃးလႃးၵေႃႈ မိူၼ်ၵူၼ်းတႃမွတ်ႇဝႃႈ။ ၵေႃႈလႆႈၵုမ်ႇၵႂႃႇဝူၼ်ႉဝူၼ်ႉ ၽူင်ႉၽူင်ႉပိဝ်ပိဝ်ၼႆ ၼႂ်းၵၢၼ်မိုၼ်းသုတ်းမႃးၼႆႉ မၼ်းတေမီးၶေႃႈထၢမ်ၼၼ်ႉၼႃႇဝႃႈ ၵွပ်ႈသင်လႃႇ ၸႂ်ၼႆႉ တႄႉပဵၼ်တၢၼ်ႇၼႆႉတၢၼ်ႇလိူဝ် ဝူၼ်ႉပေႃးဢမ်ႇၶႂ်ႈတၼ်းမၼ်းၼႃႇ။ ၵွပ်ႈသင်လႃႇ ၵွပ်ႈဝႃႈၸႂ်ၼႆႉ မၼ်းဢမ်ႇၸႂ်ႈၶွင်ႁဝ်း ၵွပ်ႈသင် ပေႃးမၼ်းပဵၼ်ၶွင်ႁဝ်းၼႆ ႁဝ်းလူဝ်ႇသင်ႇလႆႈယူႇၼႃႇ။ ၵွပ်ႈဝႃႈမၼ်းဢမ်ႇၸႂ်ႈၶွင်ႁဝ်းၼၼ်ႉၼႃႇ ၸႂ်ၼၼ်ႉၼႃႇ။ ပေႃးႁူႉတီႈပွင်ႇမၼ်းၸိူင်ႉၼၼ်ယဝ်ႉၼႆ ပေႃးႁဝ်းတေႁဵတ်းလွင်ႈတၢင်းလီၼၼ်ႉ မၼ်းၶႂ်ႈတၢႆၵႂႃႇတိူဝ်းသေ တေဢမ်ႇၸႂ်ႈၶွင်ႁဝ်း။ တၢႆၵေႃႈ ပဵၼ်မၼ်းတၢႆၵေႃႈ ႁဝ်းဢမ်ႇတၢႆလူး။ မၼ်းၶႂ်ႈပဵၼ်ၵေႃႈ ပွႆႇမၼ်းၼႆ။ မၼ်းတေမီးလွင်ႈတၢင်းႁတ်းမႃးၵေႃႈ ပေႃးပဵၼ်ၼၼ်။ ပေႃးဢမ်ႇႁူႉၸိူင်ႉၼၼ်ၼႆ မၼ်းၵေႃႈထၢင်ႇဝႃႈပဵၼ်ၸႂ်မၼ်း တီႈၼၼ်ႈ မၼ်းၵူဝ်တၢႆ တီႈၼၼ်ႈ။ ၽွၼ်းလီမၼ်း တႄႉႁဝ်းႁူႉဝႃႈ မၼ်းဢမ်ႇၸႂ်ႈၶွင်ႁဝ်းၼႆ မၼ်းၼမ်ၼႃႇ။ ႁဝ်းတေႁတ်းမႃး ပေႃးတေႁဵတ်းတၢင်းလီတၢင်းသင်ၼႆ။ ၵူၺ်းဝႃႈ ပေႃးတေႁဵတ်းလွင်ႈတၢင်းဢမ်ႇလီၼႆ သမ်ႉတေထၢင်ႇ ၵူၼ်းႁဝ်းၼႆႉၵေႃႈ ပေႃးဢမ်ႇသပ်းလႅင်းတႄႉတႄႉၵေႃႈ သမ်ႉဢမ်ႇႁူႉ။ ပေႃးမၼ်းဢမ်ႇၸႂ်ႈၸႂ်ႁဝ်းၵေႃႈ ႁႅမ်တူဝ်တၢႆဢႃႈ ၸဵဝ်းပူၼ်ႉၼႆႉ ဢၼ်ၼၼ်ႉဢမ်ႇလႆႈၼႃႇ သေတီႈမၼ်းဢမ်ႇလီၼၼ်ႉၼေႃႈ။ တႄႉႁဵတ်းမိူဝ်ႈၵေႃႈယဝ်ႉဢႃႈ။ ပေႃးမၼ်းဢမ်ႇၸႂ်ႈတူဝ်ၶွင်ႁဝ်း ဢမ်ႇပဵၼ်သင်ၵေႃႈ ႁဵတ်းၵၢၼ်ၼႆႉ မၼ်းယၢပ်ႇမၼ်းၽိုတ်ႇ တႃႇႁဝ်းၵႂႃႇၸူၼ်ၼႂ်းပၢၵ်ႇၼႂ်းယေးငိုၼ်းၼႆႉၵေႃႈ တၢႆၵေႃႈတၢႆ ဢမ်ႇတၢႆၵေႃႈသထေးၼၼ်ႉၼႃႇၼႆႉ ဢၼ်ၼၼ်ႉတႄႉဢမ်ႇလီဢႃႈ။ မဵဝ်းလွင်ႈဢၼ်ၸိူဝ်းၼၼ်ႉၼႃႇ မၼ်းတၢႆလူၺ်ႈလွင်ႈဢမ်ႇလီဢႃႈ တၢႆလူၺ်ႈလွင်ႈမိူၵ်ႈ ၸိုဝ်ႈသဵင်ၵေႃႈတေဢမ်ႇလီဢႃႈ ၸိူဝ်းၼၼ်ႉတႄႉဢမ်ႇလီ။ ဢၼ်ၼၼ်ႉလႄႈ လူဝ်ႇႁၵ်ႉမၼ်းယူႇ။ ပေႃးဢမ်ႇၸႂ်ႈၼႆ ၵူၼ်းႁဝ်းမၼ်းပွင်ႇ သေတီႈမၼ်းဢမ်ႇၸႂ်ႈၸႂ်ႁဝ်း မိူဝ်ႈမၼ်းပႆႇတၢႆလူၺ်ႈၼႆၵေႃႈ ဢၼ်လႂ်ၶႂ်ႈႁဵတ်းလူဝ်ႇႁဵတ်းဢႃႈ။ တၢႆၵေႃႈ သေတီႈမၼ်းဢမ်ႇၸႂ်ႈၶွင်ႁဝ်း ဢၼ်ၼၼ်ႉပွင်ႇဝႃႈ ပဵၼ်မိတ်ႉသႃႇတိတ်ႉထိယဝ်ႉ မၼ်းဢမ်ႇၸႂ်ႈပဵၼ်သမ်ႇမႃႇတိတ်ႉထိ။ မၼ်းယုမ်ႇ ၵၢမ်ႇလီၵၢမ်ႇႁၢႆႉ ႁဵတ်းလီလႆႈလီ ႁဵတ်းႁၢႆႉလႆႈႁၢႆႉ မၼ်းယုမ်ႇဢႃႈ။ မၢင်ၵေႃႉ မၢင်ၽဝ်ႇၼႆႉ ႁမ်ႉဝႃႈ ပေႃးဢမ်ႇၸႂ်ႈၸႂ်ၼႆၵေႃႈ ႁဝ်းၼႆႉၵေႃႈ ၶႃႈမၼ်းတၢႆ ႁႅမ်မၼ်းတၢႆၵေႃႈယဝ်ႉဢႃႈ ယူႇၵႂႃႇၵေႃႈ တုၵ်ႉၶၼႃႇ။ တၢႆၵိူတ်ႇမႂ်ႇၵေႃႈယဝ်ႉဢႃႈၼႆ ၵူဝ်မၼ်းထၢင်ႇပဵၼ်ၸိူင်ႉၼၼ်ၼႆၼႃႇ။ ၸိူင်ႉၼၼ် ၶႅၼ်းလီဝႃႈ တၢႆယဝ်ႉ ႁဝ်းႁႅမ်တူဝ်ၶႃႈတူဝ်တၢႆၼၼ်ႉ ၵႃႈၸူဝ်ႈႁဝ်းတီႈလႂ် ၶိုၼ်းၵိူတ်ႇပဵၼ်ၵူၼ်းၼႆႉ ဢမ်ႇငၢႆႈငၢႆႈဢႃႈ။ ပေႃးပဵၼ်ၸိူင်ႉၼၼ် သေတီႈပိူၼ်ႈပၼ်ႁဝ်းၵိူတ်ႇမႃးပဵၼ်ၵူၼ်း ႁဝ်းသမ်ႉဢမ်ႇၶႂ်ႈပဵၼ်ၵူၼ်းၼႃႇ။ ပေႃးဢမ်ႇၶႂ်ႈပဵၼ်ၵူၼ်း တေၵႂႃႇပဵၼ်သင်လႃႇ၊ ၵႂႃႇပဵၼ်ပဵတ်ႉတႃႇၼႆႉ ပဵၼ်ဢသုရၵၢႆၼႆႉ။ မၼ်းယူႇလီလီ မၼ်းဢမ်ႇၶႂ်ႈပဵၼ်ၵူၼ်းၼႃႇ။ ထၢင်ႇဝႃႈမၼ်းလီမျၢတ်ႈ မၼ်းသမ်ႉမိူဝ်ႈၵိူတ်ႇၵဝ်ႇတင်းၼၼ်ႉၼႃႇ။ မၼ်းဢဝ်တိုၼ်းလူင်းတၢင်းတႂ်ႈၵႅၼ်ႇၼႃႇ။ ဢၼ်ၼႆႉၵေႃႈ ဢမ်ႇလီႁဵတ်း ဢမ်ႇလီမီး။ ပေႃးဢမ်ႇၸႂ်ႈၼႆ ႁဝ်းတေ ၸွင်ႇဝႃႈ တူဝ်လႄႈသင် ၸႂ်လႄႈသင် ၵေႃႈၼႂ်းဝေႇတၼႃႇလႄႈသင် ဢၼ်ပျေႃႇမူၼ်ႈသိူဝ်းၼၼ်ႉၼႆႉ ယႃႇပေတိတ်းမၼ်းၼႆႉၼႃႇ။ ၵူၼ်းႁဝ်းၼႆႉ မၼ်းတိတ်းလူး တိတ်းပျေႃႇတိတ်းမူၼ်ႈၼႃႇ။ ၵွပ်ႈပိူဝ်ႈတိတ်းပျေႃႇတိတ်းမူၼ်ႈၼၼ်ႉၼႃႇ မၼ်းၸင်ႇတေႁဵတ်းႁၢင်ႈသၢင်ႈသၢင်ႈပွင်ပွင် ၵႂႃႇတၢင်းၼႆႉ ၵႂႃႇတၢင်းၼႃႈ ၵွပ်ႈပိူဝ်ႈတိတ်းပျေႃႇတိတ်းမူၼ်ႈ။ တုၵ်ႉၶပေႃႇမႃးၼႆႉ ႁမ်ႉပေႃးလႆႈဢိုပ်းလႆႈယၢပ်ႇ ဢိတ်းဢွၼ်ႇဢွၼ်ႇၼႆႉ ႁမ်ႉတုၵ်ႉၶလူး သမ်ႉၵူဝ်ၼႃႇ ၵူဝ်တုၵ်ႉၶ ၵူဝ်ဢမ်ႇလႆႈၵိၼ်လႆႈဝႃႈ ၵူဝ်ဢမ်ႇလႆႈယူႇလႆႈသဝ်း ၶႅမ်ႉလီၼႆႉ မၼ်းၵေႃႈၶိုင်ပွင်ၵၢၼ်တႃႇတေႁႃလႆႈမႃး တီႈတိုၵ်ႉမိူၼ်ဢၼ်ႁဝ်းဝႃႈမႃးမိူဝ်ႈၸဝ်ႉၼႆႉ။ ၵူၺ်းၵႃႈ ဢၼ်ထမ်ႇမတႃႇၶွင်လူၵ်ႈလေႃးၵၼၼ်ႉ ႁွင်ႉဝႃႈ လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼႆႉ ၶႂ်ႈတုၵ်ႉၶၵူဝ်ၵူဝ်ယဝ်ႉ ယႃႇပေၵူဝ် ႁဵတ်းၼႃႈတီႈပုၼ်ႈၽွၼ်းႁႂ်ႈလီတီႈသုတ်း။ မဵဝ်းယူႇၼႃႈတီႈပုၼ်ႈၽွၼ်း ပဵၼ်ၵူၼ်းႁိူၼ်းၼႆႉၵေႃႈ ႁႂ်ႈမၼ်းလီတီႈသုတ်း။ ပဵၼ်မုၼ်ၸဝ်ႈၼႆႉၵေႃႈ ႁဵတ်းၼႃႈတီႈပုၼ်ႈၽွၼ်းႁႂ်ႈႁဝ်းလီတီႈသုတ်း။ ယႃႇပေၵူဝ်တၢင်းတုၵ်ႉၶၼႃႇ။ ပေႃးယဝ်ႉ မၼ်းလီပူၼ်ႉၽၢၼ်ၵႂႃႇ မၼ်းၸႂ်လီတုၵ်ႉၶ တိုၵ်ႉဝၼ်းတိုၵ်ႉၶိုၼ်း။ ဢၼ်ပျေႃႇမူၼ်ႈသိူဝ်းသႃႇၸႂ်ၼၼ်ႉၼႆၵေႃႈ ယႃႇပေၼႅတ်ႈၸူမ်း။ ၵူၼ်းႁူတ်းၵေႃႈမိူၼ်ၵၼ်ၼႃႇ၊ မုၼ်ၸဝ်ႈၵေႃႈမိူၼ်ၵၼ်ၼႃႇ။ ၵူၼ်းႁဝ်းၼႆႉ မၼ်းၵေႃႈ မိူဝ်ႈမၼ်းတိတ်းပျေႃႇၵူဝ်တုၵ်ႉၶၼႆႉ ဝၢၼ်ႈမိူင်းၵေႃႈသုၵ်ႉသၵ်ႉ ဝၢၼ်ႈမိူင်းၵေႃႈယုင်ႈၵႂႃႇမူတ်းမူတ်းၼၼ်ႉၼႃႇ။ ၵွပ်ႈပိူဝ်ႈၵူၼ်းမၼ်းလူဝ်ႇၸိူင်ႉၼၼ်ၼႃႇ။ ၽိတ်းမေႃးၵၼ်ယူႇတိၵ်းတိၵ်း ပၢင်ၵၼ်ယူႇတိၵ်းတိၵ်း တင်းဝၼ်းတင်းၶိုၼ်းၼၼ်ႉၼႃႇ။ ၵွပ်ႈပိူဝ်ႈၵူၼ်းႁဝ်းယၢင်ႇလႃႇ ပေႃးတေယဝ်ႉယဝ်ႉမၼ်းၼႆႉ မၼ်းမႃးယဝ်ႉလီဝႃႈ။ ၵွပ်ႈပိူဝ်ႈၵူဝ်တုၵ်ႉၶ ၵွပ်ႈပိူဝ်ႈၶႂ်ႈလႆႈဢၼ်ပျေႃႇဢၼ်မူၼ်ႈၼႃႇ။ မႄႈၶုၼ်ဢုပၢၼ်ႇဢုမိူင်းၼၼ်ႉၼႆႉ ထၢမ်ဝႃႈ ပေႃးၶဝ်မီးဢႃႇၼႃႇယဝ်ႉၼႆႉ ၶဝ်ပေႃးႁႃငိုၼ်းၶမ်းပေႃး မီးတင်းလွႆ ၶႂ်ႈလႆႈတင်းလွႆဢႃႈ ပေႃးၶဝ်မီးဢႃႇၼႃႇၼႃႇ ငိုၼ်းၶမ်းပေႃးဢမ်ႇပေႃး ပိၺ်ႇၺႃႇတၢင်းႁူႉၵေႃႈၶႂ်ႈလႆႈ ငိုၼ်းၶမ်းၵေႃႈၶႂ်ႈလႆႈ မီးငိုၼ်းၶမ်းဝႆႉ ပေႃးဢမ်ႇမီးပိၺ်ႇၺႃႇတၢင်းႁူႉ ဢမ်ႇလႆႈလူး တေႁဵတ်းၸိူင်ႉႁိုဝ်လႄႈ ၶိုင်ပွင်ၵၢၼ်ၵႂႃႇ ပေႃးမီးဢႃႇၼႃႇဢမ်ႇၼၢတ်ႈၼႆႉၼႃႇ ၽြႃးပဵၼ်ၸဝ်ႈႁေႃးဝႆႉၼႂ်းပုတ်ႉထဝႃႇၸႃႇၼႆႉ ၶုၼ်မိူင်းဢၼ်ဝႃႈၼၼ်ႉ ၼိုင်ႈ ၶႂ်ႈမီးဢႃႇၼႃႇ၊ သွင် ပေႃးမီးဢႃႇၼႃႇၼႆႉ ၶႂ်ႈမီးငိုၼ်းမီးၶမ်း။ ၵွင်ႈၼႆႉ မၼ်းၵႂႃႇၸီႉဢဝ်ၵၼ်လႆႈလူး။ ၶႂ်ႈမီးငိုၼ်းမီးၶမ်း၊ ပေႃးမီးငိုၼ်းမီးၶမ်း ဢဝ်ၶႂ်ႈမီးပိၺ်ႇၺႃႇတၢင်းႁူႉ၊ တူဝ်ၸဝ်ႈၵဝ်ႇဢမ်ႇတၼ်းႁဵၼ်းႁူႉၼႆၵေႃႈ ဢဝ်လုၵ်ႈဢဝ်လၢၼ်သူင်ႇႁဵၼ်းၼႃႇ။ ပေႃးမီးပိၺ်ႇၺႃႇတၢင်းႁူႉယဝ်ႉၼႆၵေႃႈ ၼင်ႇႁိုဝ်လႄႈ မၼ်ႈၸႂ်ၼႂ်းတပ်ႉသိုၵ်းၸဝ်ႈၵဝ်ႇ ၼမ်ၵိုဝ်းလီၶႃႈၼၼ်ႉၼႃႇ။ သိုၵ်းၼႆႉ ၵဵပ်းဢဝ်တိၵ်းတိၵ်းဢႃႈ၊ ဢၼ်ဝႃႈပေႃးယဝ်ႉ မၼ်းဢမ်ႇမီး၊ ၵူၼ်းၼႂ်းမိူင်းၼႆႉၵေႃႈ မၼ်းၵဵပ်းၵၼ်တိၵ်းတိၵ်းဢႃႈ။ မၼ်းတေၵဵတ်ႇၶႄဝၢၼ်ႈ ၵဵတ်ႇၶႄမိူင်းၼႃႇ ၵဵတ်ႇၶႄတူဝ်မၼ်းၼၼ်ႉၼႃႇ ႁဝ်းဝႃႈ။ ၵမ်းၼႆႉ ၼင်ႇႁိုဝ်လႄႈ ၽႅၼ်ႇလိၼ်မိူင်းၼၼ်ႉ တေၵႂၢင်ႈၶႃႈဢဝ်တိၵ်းတိၵ်းဢႃႈ။ မၼ်းၵႅပ်ႈၼႃႇ ဢဝ်မၼ်းၵႂၢင်ႈၼႃႇ ႁဝ်းဝႃႈ ပေႃးဝႃႈ သူဢဝ်ၵႂႃႇၽွင်ႈ ဢမ်ႇမီးဝႃႈ ၵူၼ်းမိူင်းၼၼ်ႉ။ ၼင်ႇႁိုဝ်လႄႈ ပေႃးတေပဵၼ်ၸဝ်ႈဢႃႇၼႃႇ ဢမ်ႇၼၢတ်ႈၶွင်လူၵ်ႈၵမ်ႇၽႃႇၼႆႉ ၶိုင်ပွင်ၵၢၼ်တႃႇတေႁဵတ်းတိၵ်းတိၵ်းၵႂႃႇၼၼ်ႉ ဢမ်ႇၸႂ်ႈဝႃႈ ၼႂ်းလူၵ်ႈၵုၼ်ၼႆႉ ႁဝ်းဝႃႈ ၼႂ်းမိူင်းၵူၼ်းၼႆႉ မၼ်းမီးသီႇတီႈလူး။ ၼႂ်းပွတ်းဢွၵ်ႇပွတ်းတူၵ်း ပွတ်းႁွင်ႇပွတ်းၸၢၼ်း ၼႂ်းၵုၼ်သီႇၵုၼ်လူး။ ဢမ်ႇၸႂ်ႈဝႃႈ ၵုၼ်ဢၼ်ႁဝ်းယူႇမိူဝ်ႈလဵဝ်ၼႆႉၵူၺ်း၊ ၵုၼ်ဢွၵ်ႇၵုၼ်တူၵ်းၵေႃႈ ပေႃးဝႃႈပဵၼ်လႆႈ ၶႂ်ႈဢုပ်ႉမူတ်းမူတ်းဝႃႈ။ မၼ်းတၢၼ်ႇၼၼ်ႉတၢၼ်ႇၼႆႉၼႃႇ ၵွပ်ႈပိူဝ်ႈသင်ၼႃႇ ပေႃးမႃးဝူၼ်ႉထတ်းသၢင်တူၺ်းၼႆႉ ၵွပ်ႈပိူဝ်ႈတိတ်းပျေႃႇတိတ်းမူၼ်ႈၼႃႇ။ ပျေႃႇၶႂ်ႈပျေႃႇထႅင်ႈ လႅၼ်ႈၶႅမ်ႉ ၶႂ်ႈလႅၼ်ႈၶႅမ်ႉထႅင်ႈၼၼ်ႉၼႃႇ။ တိတ်းသဵင် တိတ်းႁၢင်ႈ တိတ်းဢၢႆ တိတ်းဢရသႃႇ တိတ်းတူဝ် တိတ်းၸႂ်။ ထွမ်ႇယဝ်ႉ ႁၼ်ယဝ်ႉ ၼူမ်ယဝ်ႉ ၵိၼ်ယဝ်ႉ တိူဝ်ႉယဝ်ႉ ဢိမ်ႇပိူင်ႇ ၸၢၼ်ႈၼႆႉပွၵ်ႈဢႃႈ။ ဢၼ်ၼႆႉ ပေႃးပိူၼ်ႈတိတ်းသုၵ်ႉတိတ်းပျေႃႇၼႆႉ ႁဵတ်းႁႂ်ႈဝၢၼ်ႈမိူင်းၵေႃႈ သုၵ်ႉယုင်ႈၵႂႃႇမူတ်းမူတ်း၊ ႁဵတ်းႁႂ်ႈၵူၼ်းဝၢၼ်ႈမိူင်းၵေႃႈ သုၵ်ႉယုင်ႈ၊ ႁႅင်းၽႂ်ၵေႇၵေႃႈ တုၵ်ႉၶ၊ ႁႅင်းၽႂ်ၼမ်ၵေႃႈ မၼ်းသၵ်ႉသႃႇ။ ၵွပ်ႈပိူဝ်ႈၶႂ်ႈတဵၵ်းတဵင်လႄႈ ႁႂ်ႈတူဝ်ၸဝ်ႈၵဝ်ႇပျေႃႇဝႃႈၼႃႇ ႁဝ်းဝႃႈမႃးမိူဝ်ႈၸဝ်ႉၼၼ်ႉၼႃႇ။ ပေႃးတူဝ်ၸဝ်ႈၵဝ်ႇၶိုၼ်ႈယႂ်ႇ မၼ်းသမ်ႉၵႂႃႇတဵၵ်းတဵင်ပိူၼ်ႈၼႃႇ ႁဵတ်းႁႂ်ႈပိူၼ်ႈယၢပ်ႇၽိုတ်ႇၼႆၼႆႉ မၼ်းလႆႈႁပ်ႉၼႂ်းၽဝၸၢတ်ႈၼႆႉၼႆၵေႃႈ ၸၢတ်ႈၼႃႈၼႆႉ ပေႃးဝႃႈမၼ်းတေလင်ႇလူင်းတၢင်းတႂ်ႈ ပဵၼ်ၸိူင်ႉၼၼ်ၵႃႈ။ ၵွပ်ႈပိူဝ်ႈတိတ်းပျေႃႇ ၵွပ်ႈပိူဝ်ႈၵူဝ်တုၵ်ႉၶ ၵူဝ်ဢႃႇၼႃႇဢမ်ႇၼၢတ်ႈ ၵူဝ်ၸိူဝ်ႉၶိူဝ်းၸဝ်ႈၵဝ်ႇတုၵ်ႉၶၼႆႉ ၵူဝ်ပီႈၼွင်ႉၸိူဝ်ႉၶိူဝ်းၸဝ်ႈၵဝ်ႇတုၵ်ႉၶ ၼႆႉၸႃႉၵူၼ်းတိၵ်းတိၵ်းၼၼ်ႉၼႃႇ။ ဢၼ်ၼႆႉမၼ်းပဵၼ်ထမ်ႇမတႃႇ ၵူၼ်းမဵဝ်းႁိုဝ်ၵေႃႈပဵၼ်ၸိူင်ႉၼၼ်ၼႃႇ။ ၵူၼ်းၶုၼ်ဝၢၼ်ႈၶုၼ်မိူင်း ၵူၼ်းသထေး ၵူၼ်းႁႃၵိၼ် ၵူၼ်းမၢၵ်ႈမီးလီပဵၼ်ၵေႃႈ ပဵၼ်ၸိူင်ႉၼႆမူတ်းမူတ်းဢႃႈ။ ၵမ်ႈၼမ် တိုၼ်းပဵၼ်ယူႇပၢၵ်ႇပုၼ်ႈၼႃႇ 99 ပုၼ်ႈ ယင်းတေဢမ်ႇၶႂ်ႈလိူဝ်ၼိုင်ႈပုၼ်ႈၼၼ်ႉ။ ၸင်ႇဝႃႈ ပေႃးႁဝ်းဢမ်ႇမႃးထူပ်းၺႃး ပုတ်ႉထၽြႃးပဵၼ်ၸဝ်ႈ ဢမ်ႇမႃးၵျၢင်ႉတိုဝ်းၵမ်ၼႆႉ လွင်ႈၸိူဝ်းၼႆႉၼႆႉ တၢၼ်ႇႁဝ်းတေႁူႉဢမ်ႇမီး။ ၸင်ႇဝႃႈ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ ႁဝ်းလူဝ်ႇယူႇၼိူဝ်လူၵ်ႈလေႃးၵ။ ဢၼ်တီႈႁဝ်းဝႃႈမႃးမိူဝ်ႈၸဝ်ႉၼႆႉ မၼ်းပဵၼ်လေႃးၵ။ ဢၼ်ႁဝ်းမႃးၵျၢင်ႉတိုဝ်းၵမ်ၼႆႉ မၼ်းလူဝ်ႇပဵၼ်လေႃးၵုတ်ႉတရႃႇ။ လေႃးၵုတ်ႉတရႃႇၼႆႉ မၼ်းယူႇၼိူဝ်လေႃးၵ။ တုၵ်ႉၶမႃးၵေႃႈ ပၢၼ်တၢႆၵေႃႈ ယႃႇပေၵူဝ်။ ၵမ်းပေႃးယဝ်ႉၵေႃႈ မၼ်းတေႁၢႆဢွၵ်ႇ၊ မၼ်းဢမ်ႇပိူင်ႇလႆႈ။ တုၵ်ႉၶၼၼ်ႉၵေႃႈ မၼ်းယူႇထႃႇဝရလႄႈ။ သုၶၼႆႉ မၼ်းၶႂ်ႈမႃးဢိတ်းဢိတ်းၵေႃႈယဝ်ႉ ၵၢင်ၵၢင်ၵေႃႈယဝ်ႉ ၼမ်ၼမ်ၵေႃႈယဝ်ႉ ယႃႇပေလိုမ်းတူဝ်။ ဢၼ်တရႄႇလိူဝ်ပိူၼ်ႈၼႃႇ၊ ပေႃးမၼ်းႁဵတ်းႁႂ်ႈတိတ်းၸပ်းၵပ်းဝႆႉယူႇသေႇသေႇၼၼ်ႉ ပေႃးပွင်ႇၸႅင်ႈလႅင်းၸႂ်သွင်တူဝ်ၼႆႉ မၼ်းပဵၼ်လေႃးၵုတ်ႉတရႃႇ။ မၼ်းၶႂ်ႈမႃးထိုင်ၼႂ်းၶၢဝ်းယၢမ်းလႂ်ၵေႃႈ ႁဝ်းတိုၼ်ႇႁူႉတူဝ်ဝႆႉသေႇသေႇ။ ၵွပ်ႈပိူဝ်ႈၼၼ်လႄႈ ပေႃးႁဝ်းဢမ်ႇၽိုၵ်းၼႆၵေႃႈ ႁဝ်းၵေႃႈတေဢမ်ႇမေႃၸွမ်း။ ၵွပ်ႈပိူဝ်ႈၼၼ်လႄႈ ဢၼ်ႁဝ်းမႃးၼင်ႈတြႃး ၵျၢင်ႉတိုဝ်းၵမ်တြႃးယူႇၼၼ်ႉ ၼင်ႇႁိုဝ်လႄႈ ၸဵပ်းတေၵိူတ်ႇဝႆႉ ၼင်ႇႁိုဝ်လႄႈ တုၵ်ႉၶတေၵိူတ်ႇဝႆႉၼၼ်ႉၼႆၵေႃႈ ႁဝ်းၵေႃႈပေႃးဢွၼ်ၵၼ်ၼင်ႈ တီႈၵေႇသုတ်းမၼ်း 2 ၸူဝ်ႈမူင်းၼႆႉ မၼ်းၵေႃႈတေႁၼ်ယူႇ ႁင်းၽႂ်ႁင်းမၼ်းၼၼ်ႉၼႃႇ။ ဢၼ်မၼ်းၸႅတ်ႈၸၢင်ႇလိူဝ်ပိူၼ်ႈၼႆႉ မၼ်းၸႂ်ႈလူဝ်ႇႁၼ်ၽီႁၼ်ၽႃႉ ၸႂ်ႈလူဝ်ႇႁၼ်မိူင်းၽီမိူင်းသၢင် ၸႂ်ႈလူဝ်ႇႁၼ်မိူင်းလႂ် လူဝ်ႇႁၼ်ငိုၼ်းႁၼ်ၶမ်းတီႈလႂ်။ ဢၼ်လူဝ်ႇႁၼ်လူဝ်ႇၸႅတ်ႈမၼ်းၼႆႉ လူဝ်ႇႁၼ်သဵတ်ႈၸႃႇ။ ဢၼ်ၼႆႉၸႅတ်ႈလိူဝ်ပိူၼ်ႈၼႃႇ။ မၢင်ၵေႃႉၵေႃႈ ႁၼ်ထီႇႁၼ်သင်ၼႆၵေႃႈ သႂ်ႇႁႂ်ႈမၼ်းလႆႈၼင်ႇၵဝ်ႇ သုမ်းၼင်ႇၵဝ်ႇ။ မဵဝ်းၼၼ်ႉၵေႃႈ ဢၼ်လမ်ႇလွင်ႈမၼ်းၼႆႉ မၼ်းလူဝ်ႇႁၼ်ဢၼ်ၸႅတ်ႈဢႃႈ။ ဢၼ်ၸႅတ်ႈဢၼ်ဝႃႈၼၼ်ႉ သဵတ်ႈၸႃႇ သဵတ်ႈၸႃႇမၼ်းပဵၼ်ႁိုဝ် ဢၼ်ၸဵပ်းၼၼ်ႉၼႃႇ ၸႅတ်ႈလႄႈၸဵပ်းၼၼ်ႉၵေႃႈ ဢမ်ႇမီးဢၼ်လႂ်ဢႃႈ။ ၽြႃးပဵၼ်ၸဝ်ႈဝႃႈ သမႃႇတိထိ ႁၼ်တုၵ်ႉၶ ႁူႉတုၵ်ႉၶပဵၼ်ဢၼတ်ႉတ။ သမ္မာသင်္ကပ္ပၼၼ်ႉ ႁူႉတုၵ်ႉၶပဵၼ်ဢၼတ်ႉတ ဢၼ်ၼႆႉၸႅတ်ႈလိူဝ်ပိူၼ်ႈ။ ႁၼ်ႁဵတ်ႇတုၵ်ႉၶ ႁူႉၽူၼ်တုၵ်ႉၶ ဝၢင်းပဵၼ်ဢၼတ်ႉတ။ ၵွပ်ႈပိူဝ်ႈမီးၵဝ် ၸင်ႇလႆႈမီးၸဵပ်း၊ ၵွပ်ႈပိူဝ်ႈမီးၸဵပ်း ၸင်ႇလႆႈမီးၵဝ်၊ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်။ ပေႃးဢမ်ႇမီးၵိူတ်ႇၵေႃႈ ဢမ်ႇမီးတၢႆ၊ ပေႃးဢမ်ႇမီးတၢႆၵေႃႈ ဢမ်ႇမီးၵိူတ်ႇ၊ ၵွပ်ႈပိူဝ်ႈမီးၵိူတ်ႇ ၸင်ႇလႆႈမီးတၢႆ၊ ၵွပ်ႈပိူဝ်ႈတၢႆ ၸင်ႇလႆႈၵိူတ်ႇတိၵ်းတိၵ်း။ ပေႃးဢဝ်ၵိူတ်ႇတၢႆ ၵေႃႈဢမ်ႇမီးၵိူတ်ႇ၊ ပေႃးၵိူတ်ႇဢမ်ႇမီးယဝ်ႉၵေႃႈ တၢႆဢမ်ႇမီး၊ ပေႃးတၢႆဢမ်ႇမီးယဝ်ႉၵေႃႈ ၵိူတ်ႇဢမ်ႇမီး။ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးၸဵပ်း၊ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်ၼႃႇ။ ပေႃးယင်းတိုၵ်ႉမီးၵဝ်ၵေႃႈ မီးၸဵပ်းတိၵ်းတိၵ်း၊ ပေႃးယင်းတိုၵ်ႉဝႃႈမီးၸဵပ်းၵေႃႈ မီးၵဝ်တိၵ်းတိၵ်းဢႃႈ။ လွၵ်းလၢႆးတႃႇတေၵွၵ်းဢွၵ်ႇတႄႉၼႆၵေႃႈ ဢဝ်ၵဝ်ဢွၵ်ႇၵေႃႈလႆႈ ဢဝ်ၸဵပ်းဢွၵ်ႇၵေႃႈလႆႈ။ ၸင်ႇဝႃႈ ထမ်းမီးႁၼ် ႁၼ်ၸဵပ်း၊ ထမ်းၸႂ်ႁူႉ ႁူႉၸဵပ်းပဵၼ်ဢၼတ်ႉတ။ ပေႃးဢမ်ႇမီးၸဵပ်းၵေႃႈ ဢမ်ႇမီးၵဝ်ၼႃႇ။ ထမ်းၸႂ်ႁူႉ ႁူႉတုၵ်ႉၶ၊ ထမ်းမီးႁၼ် ႁၼ်တုၵ်ႉၶ၊ ထမ်းၸႂ်ႁူႉ ႁူႉဝႃႈတုၵ်ႉၶပဵၼ်ဢၼတ်ႉတ။ ပေႃးဢမ်ႇမီးတုၵ်ႉၶၵေႃႈ ဢမ်ႇမီးၵဝ်ဢႃႈ၊ ပေႃးဢမ်ႇမီးၵဝ်ၵေႃႈ ဢမ်ႇမီးတုၵ်ႉၶ။ ထမ်းၸႂ်ႁူႉၼႆႉၼႃႇ ႁူႉၸဵပ်းၵႅၼ်ႇတူင်ႉတွတ်ႇ ၼႄးသၼ်ႇ သၼ်ႇဝႆ ၶူမ်တႆႇမႆႈ ၵတ်းဢွၼ်ႇၶႅင် ၸူႉတုမ်ၸပ်းယၢႆ ၸိုမ်းယွတ်ႇပဵၼ်လူႉ။ ထမ်းမီးႁၼ် ထမ်းၸႂ်ႁူႉ ႁူႉဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၼ်ႇ သၼ်ႇဝႆ ၶူမ်တႆႇၼႆႉ ပဵၼ်ဢၼတ်ႉတ။ ပေႃးၸဵပ်းၵႅၼ်ႇတူင်ႉတွတ်ႇ ၼႄးသၼ်ႇ သၼ်ႇဝႆ ၶူမ်တႆႇ ဢမ်ႇမီးယဝ်ႉၼႆၵေႃႈ ၵဝ်ၵေႃႈဢမ်ႇမီးဢႃႈ။ ပေႃးဝႃႈၵဝ်ဢမ်ႇမီးယဝ်ႉၵေႃႈ ဢၼ်ၸဵပ်းၵႅၼ်ႇတူင်ႉတွတ်ႇ ၼႄးသၼ်ႇၼႆႉၵေႃႈ ဢမ်ႇမီးဢႃႈ။ ထမ်းမီးႁၼ် ႁၼ်ဝႃႈ ဢမ်ႇၸႂ်ႈႁူဝ်ၵဝ် ဢမ်ႇၸႂ်ႈၶႃၵဝ် ဢမ်ႇၸႂ်ႈမိုဝ်းၵဝ် ဢမ်ႇၸႂ်ႈတူဝ်ၵဝ် ဢမ်ႇၸႂ်ႈၸႂ်ၵဝ် ဢမ်ႇၸႂ်ႈၸဵပ်းၵဝ် ဢမ်ႇၸႂ်ႈၽိတ်းပိူၼ်ႈ မၼ်းပဵၼ်ၽိတ်းၵဝ်ဝႆႉ။ ထမ်းၸႂ်ႁူႉဝႃႈ မၼ်းပဵၼ်သင် ပဵၼ်ဢၼတ်ႉတ။ ပေႃးဢမ်ႇမီးႁူဝ် ဢမ်ႇမီးၶႃ ဢမ်ႇမီးမိုဝ်း ဢမ်ႇမီးတူဝ် ဢမ်ႇမီးၸႂ် ဢမ်ႇမီးၸဵပ်း ဢမ်ႇမီးပိူၼ်ႈ ဢမ်ႇမီးႁဝ်း ဢမ်ႇမီးၵဝ် ဢမ်ႇမီးၶဝ်ၵေႃႈ တုၵ်ႉၶဢၼ်ဝႃႈၵေႃႈ တေဢမ်ႇမီးဢႃႈ။ ဢဝ်ၸိူင်ႉၼႆဢွၵ်ႇသဵင်ႈသဵင်ႈ။ ၼႆႉၵေႃႈ ဢဝ်ၺၢၼ်ႇပိင်ႇၺႃႇႁဝ်း ဝူၼ်ႉလီလီ ဝူၼ်ႉယၢဝ်းယၢဝ်း ၶၢဝ်းယၢမ်းႁိုင်ႁိုင်။ ယႃႇပေဝႃႈၽႆးပူၼ်ႉ ယႃႇပေဝႃႈထိူင်းပူၼ်ႉ တီႈဢၼ်ႁဝ်းႁၼ် တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းဝူၼ်ႉ တီႈဢၼ်ႁဝ်းႁၼ်ၼၼ်ႉ ႁိုင်ၽဵင်ႇပဵင်းၵၼ် ဝူၼ်ႉတေႃႇထိုင်ၸဵပ်းပေႃးသုတ်း ဝူၼ်ႉတေႃႇထိုင်တုၵ်ႉၶပေႃးသုတ်း တတ်းတေႃႇထိုင်ဢတ်ႉတပေႃးတူၵ်း ပုတ်းၶၢတ်ႇၵႂႃႇ။ ဢၼ်လႂ်တီႈမၼ်းၽုတ်းပေႃႇၵိူတ်ႇၶိုၼ်ႈမႃးၼၼ်ႉ ႁႂ်ႈႁဝ်းမေႃဝၢင်းပဵၼ်ဢၼတ်ႉတလႆႈၼႆ။ သႃႇထု သႃႇထု သႃႇထု။